ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ လွင်ႈလေႃးၵီႇၼၼ်ႉ ပဵၼ်ၵၢၼ်ၶဝ်၊ လွင်ႈလေႃးၵုတ်ႉတရႃႇၼၼ်ႉ ပဵၼ်ၵၢၼ်ႁဝ်း။ ႁေႃးဝႆႉမိူဝ်ႈဝၼ်းထီႉ 20 လိူၼ် 9 ပီ 2562 တီႈဝတ်ႉဢၼတ်ႉတဝိပသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈ ပတိပတ်ႉၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉ ႁဝ်းၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈၼႆ မိုဝ်းသွင်ၶွၼ်တၢင်ႇတပ်း။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈၼႃႇ။ ၵေႃႈၼႆ သင်ဝႃႈႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းတေၵၼ်ႈတေသၼ်ႇ ယဝ်ႉၵေႃႈ ၶႂ်ႈႁွင်ႉၶႂ်ႈႁႆႈ မေႃပိၼ်ႈမေႃလူမ်ႉ ၼၼ်ႉပွင်ႇဝႃႈ ႁႅင်းသတိ ၼမ်ပူၼ်ႉ။ ၵေႃႈၼႆ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းၵူင်ႇငေႃးဝႆႉၼႆ တေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉတၼႆ ၶႂ်ႈလပ်းငဝ်ႁဝ်းၼွၼ်း ပေႃးႁဝ်းၵူင်ႇဝႆႉၵေႃႈ ၵမ်းသုတ်းမႃးတၢင်းၼႃႈ ၵမ်းၵူင်ႇၵႂႃႇ ပိၼ်ႈၵႂႃႇတၢင်းလင် ၵမ်းပေႃးယဝ်ႉသၢႆႉ ၵမ်းပေႃးယဝ်ႉၶႂႃၼႆ။ ၸင်ႇလႆႈဝႃႈ မၸ်ႉၸျိမပတိပတႃႇၼႆ ဢမ်ႇၶဵင်ႈပူၼ်ႉတီႈ ဢမ်ႇယွၼ်ႇယၢၼ်းပူၼ်ႉတီႈၼႆ ၵပ်းၵၢႆႇလူၺ်ႈ ၵၢၼ်ၼင်ႈတြႃးႁဝ်းၼႆႉ ဢမ်ႇၶဵင်ႈၼႃႇ ဢမ်ႇယွၼ်ႇယၢၼ်းၼႃႇ ဢမ်ႇၶႂ်ႈလႆႈပူၼ်ႉ ဢမ်ႇၶၢၼ်ႉပူၼ်ႉ ယူႇၵၢင်ၵၢင်ၼႆႉ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၼႆႉ ႁဝ်းတေလႆႈမီးမၵ်ႉတႃ သမ်ႇမႃႇတိတ်ႉထိ ႁၼ်ဢၼ်ၸိုဝ်ႈၸႂ်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃး ဢၼ်လႂ်သေလွင်ႈလွင်ႈ ဝူၼ်ႉတၢင်းလင်လႄႈသင် ဝူၼ်ႉတၢင်းၼႃႈလႄႈသင် ပေႃႇတီႈတူဝ်လႄႈသင် ပေႃႇတီႈၸႂ်လႄႈသင် ပေႃႇတီႈဝေႇတၼႃႇလႄႈသင်ၼႆႉ ႁၼ်သၽႃႇဝဢၼ်တႄႉ တီႈမၼ်းၵိူတ်ႇၶိုၼ်ႈ ဝူၼ်ႉဢၼ်တႄႉ တီႈမၼ်းပဵၼ်ၵႂႃႇလႆႈၼႆႉ ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်သဵၼ်ႈတၢင်းသၢႆတၢင်းၼႆႉ တႃႇတေၵႂႃႇၸူးတၢင်းၼႃႈ။ ၸင်ႇလႆႈဝႃႈ ဢၼ်ႁဝ်းလွင်ႈဝူၼ်ႉလွင်ႈပိဝ်ၼၼ်ႉလႄႈသင် တီႈမၼ်းၵိူတ်ႇၶိုၼ်ႈၼႂ်းတူဝ်ၼၼ်ႉလႄႈသင် ဢၼ်ၽူင်ႉပိဝ်ၼၼ်ႉလႄႈ မၼ်းၽူင်ႉပိဝ်ၵႂႃႇလွင်ႈသင်ၼႆ ႁႂ်ႈႁဝ်းထတ်းသၢင်ဝႃႈ လွင်ႈပူၼ်ႉတၢင်းလင်ၼၼ်ႉၼႆႉ မၼ်းဢမ်ႇမီးတႄႉၼၼ်ႉၼႃႇ။ ယဝ်ႉၵေႃႈ လွင်ႈတၢင်းၼႃႈၼၼ်ႉၵေႃႈ မၼ်းဢမ်ႇမီးတႄႉၼၼ်ႉၼႃႇ။ မၼ်းဢမ်ႇမီးတႄႉၼႆၵေႃႈ ႁဝ်းၵေႃႈတေလႆႈႁူႉဝႃႈ မၼ်းဢမ်ႇမီးတႄႉၼၼ်ႉၼႃႇ။ တၢင်းလင်ၼၼ်ႉၼႆႉ ဝူၼ်ႉၵႃႈႁိုဝ်ဝူၼ်ႉ မၼ်းဢမ်ႇဢဝ်ၶိုၼ်းလႆႈၼၼ်ႉၼႃႇ။ ၶွင်ၼႆႉမၼ်းယဝ်ႉၼေႃႈ။ မၼ်းပဵၼ်သင်ႁိုဝ်မႃးသေတႃႉၼႆၵေႃႈ မၼ်းပွၵ်ႈၶိုၼ်းလႆႈယဝ်ႉၼၼ်ႉၼႃႇ။ လွင်ႈတၢင်းလင်ၼၼ်ႉ မၼ်းမိူၼ်ၼင်ႇၶွင်တီႈမၼ်းတၢႆယဝ်ႉ မၼ်းႁဵတ်းၸိူင်ႉႁိုဝ်လႄႈ တေၵႄႈလိတ်ႈလႆႈယဝ်ႉဢႃႈ။ ပေႃးဝႃႈမဵဝ်းၶွင်တၢႆယဝ်ႉၼႆၵေႃႈ မၼ်းၵႄႈလိတ်ႈလႆႈၼၼ်ႉၼႃႇ။ မိူၼ်ၼင်ႇလွင်ႈတၢင်းၼႃႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ မၼ်းႁူႉလႆႈၼႃႇ။ ၵူၼ်းႁဝ်းၼႆႉ ႁူႉယူႇ ၶိင်ႇၶၢဝ်းယၢမ်းဝၼ်းလိူၼ်ပီၼႆႉ ႁူႉယူႇ။ ၵူၺ်းၵႃႈ ႁဝ်းသမ်ႉတေတၢႆ ၶိင်ႇၶၢဝ်းယၢမ်းဝၼ်းလႂ်ၼႆႉ ႁဝ်းဢမ်ႇႁူႉလႆႈၼၼ်ႉၼႃႇ။ ၸွင်ႇလီဝႃႈ လွင်ႈတၢင်းၼႃႈၼၼ်ႉၵေႃႈ ႁဝ်းၵႂႃႇဝူၼ်ႉၵေႃႈ မၼ်းၵေႃႈဢမ်ႇမီး ဢထိပ်ႉပႄႇၽွၼ်းလီသင်ၼႆ ၸွင်ႇလီဝႃႈ ႁႂ်ႈႁဝ်းႁူႉပွင်ႇၸႅင်ႈလႅင်းၸႂ်ဝႃႈ တဵၼ်းႁဝ်းဝူၼ်ႉ ၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလဵဝ်ၼၼ်ႉၼႆ မၼ်းဝူၼ်ႉလွင်ႈသင်တႄႉတႄႉ။ မိူၼ်ၼင်ႇမၼ်းဝူၼ်ႉလွင်ႈသဵင်ၼႆႉ သဵင်တၢင်းၼႂ်းပူၼ်ႉမႃး ဢဝ်မႃးဝူၼ်ႉပဵၼ် သဵင်တၢင်းၼွၵ်ႈပူၼ်ႉမႃးၼႆႉ ဢဝ်မႃးဝူၼ်ႉပဵၼ်သဵင်တၢင်းၼႂ်းၼၼ်ႉလႄႈသင်၊ ႁၢင်ႈတၢင်းၼွၵ်ႈပူၼ်ႉမႃးၼႆႉ ဢဝ်မႃးဝူၼ်ႉပဵၼ်ႁၢင်ႈတၢင်းၼႂ်းၼၼ်ႉလႄႈသင်၊ ဢၢႆတၢင်းၼွၵ်ႈပူၼ်ႉမႃးၼႆႉ မႃးဝူၼ်ႉပဵၼ်ဢၢႆတၢင်းၼႂ်းၼၼ်ႉလႄႈသင်၊ ဢရသႃႇတၢင်းၼွၵ်ႈပူၼ်ႉမႃး မႃးဝူၼ်ႉပဵၼ်ဢရသႃႇတၢင်းၼႂ်းၼၼ်ႉလႄႈသင်၊ ၵၢၼ်တုမ်ႉတိူဝ်ႉတၢင်းၼွၵ်ႈပူၼ်ႉမႃးၼႆႉ ဢဝ်မႃးဝူၼ်ႉပဵၼ်တၢင်းၼႂ်းၼၼ်ႉလႄႈသင်။ ဢၼ်ၼႆႉ ႁႂ်ႈႁဝ်းႁူႉတၼ်းမၼ်းယူႇသေႇသေႇဝႃႈ တဵၼ်းႁဝ်းၽူင်ႉႁဝ်းပိဝ် တဵၼ်းႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ၼၼ်ႉၼႆႉ ၸွင်ႇမၼ်းယဝ်ႉႁႃႉၼႆႉ ႁႂ်ႈႁဝ်းႁူႉဝႃႈ ဢေႃႈ ဢၼ်ၼႆႉမၼ်းပဵၼ်လွင်ႈတၢင်းလင်ၵူၺ်း။ ဝူၼ်ႉၼႆႉ မၼ်းၵေႃႈတိူၵ်ႈၶႃႈၼၼ်ႉၵူၺ်းၼင်ႇၵဝ်ႇ၊ မၼ်းဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈသေပွၵ်ႈ။ တႃႇတေဝူၼ်ႉလွင်ႈဢၼ်တၢင်းလင်ၼႆႉ တႃႇတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ႁၼ်သၽေႃး တီႈဢၼ်မၼ်းပဵၼ်ယဝ်ႉလူႉ လူႉယဝ်ႉပဵၼ်၊ တီႈမၼ်းၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ၊ မၼ်းဢမ်ႇမီးသင် လိူဝ်သေတၢႆယဝ်ႉလူဝ်ႇၵိူတ်ႇ လိူဝ်သေၵိူတ်ႇယဝ်ႉလူဝ်ႇတၢႆ။ လိူဝ်သေၼႆႉၼႆႉ မၼ်းဢမ်ႇမီးသင်ထႅင်ႈယဝ်ႉ။ ၼႂ်းလေႃးၵ ၼႂ်းသၸ်ႉၸဝႃႇ တင်းမူတ်းတင်းသဵင်ႈ ၼႂ်းလေႃးၵီႇၼၼ်ႉၼႆႉ ၼႂ်းလေႃးၵီႇပိၺ်ႇၺႃႇၼၼ်ႉ ပေႃးႁူႉတၢႆၵေႃႈႁူႉၵိူတ်ႇ ပေႃးႁူႉၵိူတ်ႇၵေႃႈႁူႉတၢႆ၊ ပေႃးမီးၵိူတ်ႇၵေႃႈမီးၵႄႇ ပေႃးမီးၵႄႇၵေႃႈမီးၸဵပ်းမႆႈၶႆႈၼၢဝ် ပေႃးမီးၸဵပ်းမႆႈၶႆႈၼၢဝ်ၼႆႉၵေႃႈမီးတၢႆ။ လိူဝ်သေၼႆႉၼႆႉ မၼ်းဢမ်ႇမီးသင်ထႅင်ႈၼႆႉ။ ဢၼ်ၼႆႉႁွင်ႉဝႃႈ ၼႂ်းလေႃးၵီႇ ၼႂ်းလေႃးၵ မၼ်းတိုၼ်းတေလႆႈပဵၼ်ၸိူင်ႉၼၼ်ယူႇယဝ်ႉ။ ၵူၺ်းၵႃႈ ၼႂ်းလေႃးၵုတ်ႉတရႃႇၼႆႉ ၽိၵ်ႉၶဝေႇၼႆႉ ၵေႃႉဢၼ်ႁၼ်ၽေးၽႆး ၵိူတ်ႇၵႄႇၸဵပ်းတၢႆၶဝ်ဢိူၺ်းၼႆႉ ၽိၵ်ႉၶဝေႇ ဢၼ်ဝႃႈၼၼ်ႉၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇပဵၼ်ဝုၼ်ၸဝ်ႈဝုၼ်ၸၢင်းၼႆႉ ဢမ်ႇၸႂ်ႈၼင်ႇၵဝ်ႇ။ ၽိၵ်ႉၶဝေႇၼၼ်ႉၼႆႉ ပေႃးၵေႃႉလႂ်သေဢမ်ႇဝႃႈ လုၵ်ႈဢွၼ်ႇသေဢမ်ႇဝႃႈ ၵူၼ်းႁိူၼ်း ၵူၼ်းယိင်း ၵူၼ်းၸၢႆးၼႆႉ သေဢမ်ႇဝႃႈၼႆႉ ပေႃးဝႃႈမၼ်းမီးၽိၵ်ႉၶဝေႇၼႆႉ ႁၼ်ၽေးၽႆး ၵိူတ်ႇၵႄႇၸဵပ်းတၢႆၼႆႉ ၵူဝ်ၼႃႇ တႃႇတေလႆႈၵိူတ်ႇ လႆႈၵႄႇ လႆႈၸဵပ်း လႆႈတၢႆထႅင်ႈၼႆႉ ၼႆႉႁွင်ႉဝႃႈ ၽယၺၢၼ်ႇ ၸင်ႇတေႁွင်ႉဝႃႈပဵၼ် ၽိၵ်ႉၶဝေႇ ၵေႃႉဢၼ်ႁၼ်ၽေးၽႆး ၵိူတ်ႇၵႄႇၸဵပ်းတၢႆၼႆႉ။ ဢၼ်ၼႆႉ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ႁဝ်းၵေႃႈ ဢဝ်ပဵၼ်သင်ႇဝေႇၵတြႃးၵေႃႈလႆႈ ဢၼ်လႂ်သဵၼ်ႈဢၼ်၊ တၢင်းလင်ပူၼ်ႉမႃး ႁဝ်းလႆႈႁၼ်သင်ႇဝေႇၵ ဢၼ်လႂ်သဵၼ်ႈဢၼ်ၵေႃႈလီ။ ၼႂ်းတီႈႁဝ်းႁၼ်မႃးတႂ်ႈတႃ ၵိူတ်ႇပဵၼ်တုၵ်ႉၶ ၵႄႇပဵၼ်တုၵ်ႉၶ ၸဵပ်းမႆႈၶႆႈၼၢဝ်ပဵၼ်တုၵ်ႉၶ တၢႆၵေႃႈပဵၼ်တုၵ်ႉၶ။ ဝၼ်းၼိုင်ႈၸဝ်ႉၸဝ်ႉမႃးၼႆႉၵေႃႈ ၵဝ်ၵေႃႈတေဢမ်ႇပူၼ်ႉလႆႈ၊ ၵဝ်ၵေႃႈတေလႆႈၵိူတ်ႇထႅင်ႈ၊ ၵဝ်ၵေႃႈတေလႆႈၵႄႇထႅင်ႈ၊ ၵဝ်ၵေႃႈတေလႆႈပဵၼ်ၸဵပ်းမႆႈၶႆႈၼၢဝ်ထႅင်ႈ၊ ၵဝ်ၵေႃႈသမ်ႉတေလႆႈတၢႆထႅင်ႈ။ ဢၵုသူဝ်ႇတၢင်းၽိတ်းတီႈဢၼ်ပိူၼ်ႈႁဵတ်းဝႆႉၼႆႉၵေႃႈ ႁဝ်းဢမ်ႇလူဝ်ႇမွင်းၸၢတ်ႈၼႃႈၼၼ်ႉၼႃႇ၊ ႁဝ်းႁၼ်ပိူၼ်ႈႁဵတ်း မဵဝ်းဢၼ်ႁဵတ်းဢပျတ်ႈ ႁဵတ်းလွင်ႈၽိတ်းၵူတ်းမၢႆဝၢၼ်ႈမိူင်းၼႆႉၵေႃႈ မၼ်းတေလႆႈႁပ်ႉ ဢၵျူဝ်းတီႈမၼ်းႁဵတ်းဝႆႉၼၼ်ႉၼႃႇ။ ၸွင်ႇတေဝႃႈ ႁဝ်းမီးၵၢမ်ႇ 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 ပဵၼ်ၸိူဝ်ႉပဵၼ်ၽၼ်းၼၼ်ႉၼႃႇ။ ႁဝ်းႁဵတ်းၵၢမ်ႇႁႅင်းၵေႃႈ ႁဝ်းတေလႆႈၵၢမ်ႇၼၼ်ႉၼၼ်ႉၼႃႇ။ ၸွင်ႇတေဝႃႈ လွၵ်းလၢႆးတႃႇတေပူၼ်ႉ တႃႇတေပူၼ်ႉၶွၵ်ႈၵိူတ်ႇ ၶွၵ်ႈၵႄႇ ၶွၵ်ႈၸဵပ်း ၶွၵ်ႈတၢႆလႆႈၼၼ်ႉၼႆႉ ႁွင်ႉဝႃႈ လေႃးၵုတ်ႉတရႃႇ။ ၵူၺ်းၵႃႈ လေႃးၵုတ်ႉတရႃႇၼႆႉၼႆႉ မၼ်းတေသၢၼ်ၶတ်းလေႃးၵ။ ၼႂ်းလေႃးၵၼႆႉၼႆႉ မၼ်းႁွင်ႉဝႃႈ ၸိူဝ်းၼႆႉ မၼ်းပဵၼ်တူဝ်ၵဝ်ၼႆႉ၊ ၵဝ်ၼႆႉပဵၼ်တူဝ်မၼ်း၊ မၼ်းၼႆႉပဵၼ်တူဝ်ၵဝ်ၼႆႉ၊ ၵဝ်ၼႆႉၸႂ် ၵဝ်ၼႆႉပဵၼ်ၸႂ်၊ ၸႂ်ၼႆႉပဵၼ်ၵဝ်၊ ဝေႇတၼႃႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ဝေႇတၼႃႇ။ ၼႂ်းလေႃးၵၼႆႉ မၼ်းတေႁၼ်ၸိူင်ႉၼၼ်ၼႃႇ။ တုၵ်ႉၶဢၼ်ၶၢၼ်ၸႂ်ၼႆႉ ၵဝ်ဢမ်ႇၶႂ်ႈလႆႈ၊ ၵဝ်ၶႂ်ႈလႆႈဢၼ်သုၶသိူဝ်းသႃႇၸႂ်ၵူၺ်း။ တုၵ်ႉၶၼႆႉ သဵင်ၵေႃႈလီ ၵဝ်တိုၼ်းဢမ်ႇၶႂ်ႈထွမ်ႇၶႂ်ႈငိၼ်း၊ ႁၢင်ႈဢၼ်လီ ၵဝ်ၵေႃႈတိုၼ်းဢမ်ႇၶႂ်ႈႁၼ်၊ ဢၢႆတီႈမၼ်းမဵၼ်ၼၼ်ႉ ၵဝ်တိုၼ်းဢမ်ႇၶႂ်ႈၼူမ်၊ ဢရသႃႇတီႈၵဝ်ဢမ်ႇၸိူၵ်ႈၵိၼ်ၼႆႉ ၵဝ်တိုၼ်းဢမ်ႇၶႂ်ႈၵိၼ်လႃးလႃးၼႆႉ၊ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈၵဝ်ဢမ်ႇၸိူၵ်ႈၼုင်ႈၸိူၵ်ႈသႂ်ႇၼႆႉ ၵဝ်တိုၼ်းဢမ်ႇၶႂ်ႈၼုင်ႈ။ မဵဝ်းဢၼ်ၵဝ်ဢမ်ႇၶႂ်ႈတိူဝ်ႉ ၵဝ်ဢမ်ႇၶႂ်ႈယူႇၸမ်ၵေႃႈ ၵဝ်တိုၼ်းဢမ်ႇၶႂ်ႈယူႇတိူဝ်ႉယူႇၸမ်လႆႈၼႆႉ။ ၵမ်ႈၼမ်ၼႆႉ ၼႂ်းလေႃးၵၼႆႉ မၼ်းတေပဵၼ်ၸိူင်ႉၼၼ် ၵဝ်ဢမ်ႇၸိူၵ်ႈၼႆႉ။ ၼႂ်းလေႃးၵၼၼ်ႉၼႆႉ ၵဝ်ၸိူၵ်ႈၼႃႇ သဵင်တီႈႁဝ်းလႆႈထွမ်ႇလႆႈငိၼ်းယူႇၼၼ်ႉၼႆႉ ထွမ်ႇမိူဝ်ႈလႂ် လႆႈယိၼ်းမိူဝ်ႈလႂ် ဢမ်ႇဝႃႈသဵင်ၽဵင်း သဵင်ၵႂၢမ်း သဵင်သင်ၵေႃႈယဝ်ႉတႄႉ တီႈဢၼ်ႁဝ်းၸိူၵ်ႈထွမ်ႇ ၸိူၵ်ႈယိၼ်း သဵင်ဝၢၼ်ႈသဵင်မိူင်းၵေႃႈလီ သဵင်ဢုပ်ႇ သဵင်လၢတ်ႈ သဵင်ၸႃၵေႃႈလီ ၵပ်းၵၢႆႇလူၺ်ႈ ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ဢၼ်ၼႆႉ ၵဝ်ၸိူၵ်ႈၼႃႇ ထွမ်ႇမိူဝ်ႈလႂ်ၵေႃႈ ၸႂ်တိတ်းၼႃႇၼႆႉ။ ဢၼ်ၼႆႉ ၵပ်းၵၢႆႇလူၺ်ႈသဵင်ၼၼ်ႉ မၼ်းဢမ်ႇၸႂ်ႈဝႃႈ သဵင်လွင်ႈၽဵင်းၵႂၢမ်းယၢင်ႇလဵဝ်ၼင်ႇၵဝ်ႇ။ ၵူၺ်းၵႃႈ သဵင်ၽဵင်းၵႂၢမ်းၼႆႉၵေႃႈ မၼ်းၵေႃႈလီမီးၼႃႇ၊ ပၢႆးယူႇလီဢႃႈ ပၢႆးႁၵ်ႉဢႃႈ ပၢႆးၵၢၼ်ဝၢၼ်ႈၵၢၼ်မိူင်းဢႃႈ ပၢႆးၽိင်ႈငႄႈဢႃႈ ပၢႆးသင်ၼႆႉၵေႃႈ မၼ်းလီမီးၶွင်မၼ်းၼၼ်ႉၼႃႇ။ ဢုပ်ႇလွင်ႈဝၢၼ်ႈလွင်ႈမိူင်း လွင်ႈၵူၼ်းၼႆႉၵေႃႈ မၼ်းၵေႃႈလီမီးၶွင်မၼ်းၼၼ်ႉၼႃႇ။ ဢၼ်ၼႆႉ ၵဝ်ၸိူၵ်ႈထွမ်ႇၼႃႇ ၵဝ်ၸိူၵ်ႈၼႃႇ၊ ပေႃးၵဝ်ထွမ်ႇမိူဝ်ႈလႂ်ၵေႃႈ ၵဝ်ၵေႃႈပျေႃႇမိူဝ်ႈၼၼ်ႉၼႃႇ။ သင်ဝႃႈၵဝ်ၼွၼ်းၼႆၵေႃႈ ၼွၼ်းတႃလပ်းဢဝ်ဢႃႈ။ ဢၼ်ၼၼ်ႉ ႁဝ်းတေၵိူင်းၵႂႃႇ တၢင်းဢၼ်ႁဝ်းၸိူၵ်ႈယူႇတိၵ်းတိၵ်း သဵင်ၼၼ်ႉ ဢၼ်ပိူၼ်ႈလႃႇ ပိူၼ်ႈဝႃႈ ပိူၼ်ႈထႃႉ ပိူၼ်ႈပွင်ႉ ပိူၼ်ႈသႄႉ ပိူၼ်ႈၼႄႉႁဝ်းၼႆႉ ႁဝ်းတေဢမ်ႇပေႃးၸိူၵ်ႈ၊ ႁဝ်းတေၸိူၵ်ႈ ဢၼ်ပိူၼ်ႈယွင်ႈ ပိူၼ်ႈယေႃးႁဝ်း ပိူၼ်ႈဢၢမ်းႁဝ်းၼႆႉ။ ၵမ်ႈၼမ်ၼႆႉ ၼႂ်းလေႃးၵႃႉၼႆႉ မၼ်းပဵၼ်ၸိူင်ႉၼႆမူတ်းမူတ်းသဵင်ႈသဵင်ႈဢႃႈ။ မၼ်းဢမ်ႇဝႃႈၵူၼ်း ၽီၵေႃႈမိူၼ်ၵၼ်မူတ်းဢႃႈ၊ သၢင်ၵေႃႈမိူၼ်ၵၼ်မူတ်းဢႃႈ။ ဢၼ်လီၼႆႉ ၶဝ်ဢမ်ႇပေႃးၸိူၵ်ႈ၊ ၶဝ်ၶႂ်ႈၸိူၵ်ႈဢၼ်လီ ဢၼ်ယွင်ႈယေႃး ဢၼ်ၶေႃ ဢၼ်ယွၼ်းၶဝ်ၼႆႉ ၶဝ်ၸိူၵ်ႈၼႃႇ။ ၵူၺ်းၵႃႈ ဢၼ်သႄႉ ဢၼ်ၼႄႉ ဢၼ်ဝႃႈၶဝ်ၼႆႉ ၶဝ်ၵေႃႈဢမ်ႇၸိူၵ်ႈ။ ပိူၼ်ႈၵေႃႈသမ်ႉဢမ်ႇႁတ်းသႄႉၼႄႉၼင်ႇၵဝ်ႇ။ လိူဝ်သေၽြႃးၵူၺ်း ဢၼ်သႄႉၼႄႉၶဝ်၊ လိူဝ်သေ လုၵ်ႈၼွင်ႉတပႄးၽြႃးၼႆႉ ဢၼ်ႁတ်းသႄႉၼႄႉၶဝ်လႆႈၼၼ်ႉ၊ လိူဝ်သေၼၼ်ႉၼႆႉ ၽႂ်ဢမ်ႇႁတ်းသႄႉၼႄႉလႆႈ။ ၵႂႃႇႁဵတ်းသင်ၵေႃႈ ၵူဝ်ၽိတ်းၵူဝ်ပိူင်ႈ ၵမ်းၽိတ်း ၸဝ်ႈမႆႉၸဝ်ႈတွၵ်ႇဝႃႈ ၸဝ်ႈၼမ်ႉဝႃႈ ၸဝ်ႈလိၼ်ဝႃႈ ၵမ်းၽိတ်းၸဝ်ႈၼႆႉၸဝ်ႈၼႃႈဝႃႈ ဢၼ်ၼႆႉၵူဝ်ၼၼ်ႉၼႃႇ၊ မၼ်းယုမ်ႇယမ်ၼၼ်ႉၼႃႇ၊ ပဵၼ်ပုတ်ႉထသႃႇသၼႃႇတႄႉတႄႉၼၼ်ႉၼႃႇ။ ၸွင်ႇတေဝႃႈ တီႈပုတ်ႉထၶမ်းၽြႃးပဵၼ်ၸဝ်ႈဝႃႈဝႆႉၼၼ်ႉၼႆႉၵေႃႈ မၼ်းပဵၼ်ၵႂၢမ်းတႄႉ၊ မၼ်းပဵၼ်ၵႂၢမ်းဢၼ်ၸႅတ်ႈဢၼ်တႄႉ။ ၵူၺ်းၵႃႈ ပေႃးႁဝ်းဢမ်ႇမႃးၽိုၵ်း ႁဝ်းဢမ်ႇႁူႉဢမ်ႇႁၼ် ၸႅတ်ႈဢမ်ႇတႄႉၼႆၵေႃႈ ႁဝ်းၵေႃႈယင်းၵိူင်းၵိူင်းယူႇၼၼ်ႉၼႃႇ၊ ၵူဝ်ၽိတ်းၵူဝ်ပိူင်ႈ။ ပေႃးၵႂႃႇဝႃႈ ဢမ်ႇၸပ်းဢမ်ႇသႂ်ႇၼႆ ၵူဝ်ၸၢင်ႈပဵၼ်တႂ်ႈပဵၼ်ၼိူဝ်လႆႈၼႆ။ မၼ်းပဵၼ်ၸိူင်ႉၼၼ်မႃး တင်ႈတႄႇသဵင်ဢႃႈ။ ၵမ်းၼႆႉ တင်ႈတႄႇႁၢင်ႈၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ၵူၼ်းႁဝ်းၼႆႉ ဢၼ်ႁၢင်ႈလီၼႆႉ မၼ်းၸိူၵ်ႈၼႃႇ၊ ဢၼ်လႂ်ၵေႃႈယဝ်ႉဢႃႈ။ ပေႃးဝႃႈမၼ်းႁၢင်ႈလီၼႆႉ မၼ်းတိုၼ်းၸိူၵ်ႈဢႃႈ။ တင်ႈတႄႇသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆ တင်ႈတႄႇဢၼ်မီးၶၼ်ႇထႃႇလႄႈ ဢမ်ႇမီးၶၼ်ႇထႃႇ မၼ်းတိုၼ်းၸိူၵ်ႈၵႂႃႇၼၼ်ႉၼႃႇ။ ၵူၺ်းၵႃႈ ဢၼ်မၼ်းဢမ်ႇႁၢင်ႈလီႁၢင်ႈၸႃႉ တူဝ်မီးၶၼ်ႇထႃႇၵေႃႈလီ ဢမ်ႇမီးၶၼ်ႇထႃႇၵေႃႈလီၼႆႉ မၼ်းၵေႃႈတိုၼ်းဢမ်ႇၸိူၵ်ႈတူၺ်း တိုၼ်းဢမ်ႇၸိူၵ်ႈၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ၶွင်လေႃးၵ။ မိူၼ်ၼင်ႇဢၢႆၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ မဵဝ်းဢၼ်ႁွမ်ၼႆႉ မၼ်းတိုၼ်းၸိူၵ်ႈဢႃႈ။ ဢၼ်လႂ်ၵေႃႈယဝ်ႉ ပေႃးမၼ်းႁွမ် ႁွမ်မဵဝ်းၼႆႉ ႁွမ်မဵဝ်းၼႃႈၼႆႉ မၼ်းၵေႃႈၸိူၵ်ႈၼၼ်ႉၼႃႇ။ ဢၼ်မဵဝ်းဢမ်ႇႁွမ်ၼႆႉၵေႃႈ မၼ်းဢမ်ႇၸိူၵ်ႈၼၼ်ႉၼႃႇ။ မဵဝ်းဢၼ်မဵၼ် မၼ်းၵေႃႈဢမ်ႇၶႂ်ႈၼူမ်ဢႃႈ။ မိူၼ်ၼင်ႇ ဢရသႃႇတၢင်းၵိၼ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မဵဝ်းတီႈဢၼ်မၼ်းဢမ်ႇပေႃးဝၢၼ် ဢမ်ႇပေႃးၶႅမ်ႉၼႆႉၵေႃႈ တိုၼ်းဢမ်ႇပေႃးၸိူၵ်ႈၼၼ်ႉၼႃႇ။ မဵဝ်းဢၼ်ဝၢၼ်ဢၼ်ၶႅမ်ႉၼႆႉၵေႃႈ သမ်ႉၸိူၵ်ႈၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ၶွင်လေႃးၵ မၼ်းပဵၼ်ထမ်ႇမတႃႇ။ မိူၼ်ၼင်ႇ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၼၼ်ႉ ၼင်ႇၵေႃႈ ၼင်ႇၼၼ်ၼင်ႇၵဝ်ႇ။ မဵဝ်းဝႃႈ ႁဝ်းယူႇၼႂ်း ဢီႈသင်ၵေႃႈယဝ်ႉတႄႉ ပေႃးႁဝ်းယူႇတၢင်းၼွၵ်ႈၼႆႉတႄႉၵေႃႈ ၶႅၼ်းမီးၼမ်ဢႃႈ။ ၼႂ်းၵိလေႇသႃႇလူင်ၼၼ်ႉတႄႉၵေႃႈ မၼ်း သီမၼ်းမီးလၢႆၸိူဝ်ႉလၢႆလွင်ႈ။ ပေႃးယူႇတၢင်းၼႂ်းၼႆႉတႄႉၵေႃႈ ၶႅၼ်းၵႂႃႇဢိတ်းၼိုင်ႈ လွင်ႈၵၢၼ်ၼုင်ႈၵၢၼ်ဝႆတႄႉၵေႃႈ ၵူၺ်းၵႃႈ ၶႅၼ်းၵႂႃႇဢိတ်းၼိုင်ႈသေတႃႉၼႆႉၵေႃႈ မၼ်းၵေႃႈမီးလီၼုင်ႈ ဢမ်ႇလီၼုင်ႈ ၸႃႉလီ ဢမ်ႇၸႃႉလီၵေႃႈမီးယူႇ။ ၼႂ်းပၢႆးၼႂ်းတၢင်းၼႂ်း ၼႂ်းသင်ႇၶႃႇ သီၼႆႉသီၼႃႈၼႆႉၵေႃႈ ယင်းမီးယူႇ။ ပေႃးႁဝ်းဢမ်ႇမေႃဝၢင်းလႆႈ ပေႃးႁဝ်းဢမ်ႇမီးတၢင်းဝူၼ်ႉပိင်ႇၺႃႇၽြႃးပဵၼ်ၸဝ်ႈလႄႈ ဢဝ်ဝူၼ်ႉၵႂႃႇၼႆၵေႃႈ မေႃတိတ်းယူႇ။ မိူၼ်ၼင်ႇ တိတ်းမိူၼ်ၼင်ႇႁိုဝ်လႃႇၼႆ မၼ်းမိူၼ်ၼင်ႇပၢၼ်မိူဝ်ႈ ၽြႃးပဵၼ်ၸဝ်ႈၵေႃးတမႁဝ်း တိုၵ်ႉယူႇ တိုၵ်ႉဢမ်ႇပႆႇဢဝ် ၶဝ်ႈသူၼ်မႁႃႇၶမ်းတိူဝ်ႉၼၼ်ႉၼႆႉ မၼ်းမိူၼ်ၼင်ႇမီးဝုၼ်ၸဝ်ႈ ဝုၼ်ၸၢင်း ဢၼ်တီႈထိုဝ်သိၼ်မၼ်းၼၼ်ႉၼႃႇ။ ၽႃႈမၼ်းၵေႃႈ ၵဝ်ႇသဝ်ႈဝဝ်းမွင်ၵႂႃႇ။ ၵမ်းၼႆႉ ၼွင်ႉမၼ်းမႃးလူႇ ၽႃႈသင်ႇၵၢၼ်းမႂ်ႇ မိူၼ်ၼင်ႇမၼ်းတေၵႂႃႇတုင်းသွမ်းမိူဝ်ႈၽုၵ်ႈ မႃးလူႇမိူဝ်ႈၼႆႉၼႆၵႃႈ။ ပေႃးဝႃႈမႃးလူႇမိူဝ်ႈၼႆႉယဝ်ႉၼႆၵေႃႈ ၸႂ်မၼ်းၼႆႉ သိၼ်မၼ်းၼႆႉ မၼ်းမၼ်ႈၼႃႇ။ ၼႂ်း 227 ၼႆႉ ဢမ်ႇႁႂ်ႈၽိတ်းဢၼ်လႂ်ၵမ်းလဵဝ်ဢႃႈ။ ၵူၺ်းၵႃႈ မၼ်းဢမ်ႇၸၢင်ႈတိုဝ်းၵမ် မိူၼ်ၼင်ႇႁဝ်းႁဵတ်းဝိပသ်သၼႃႇၼႆႉ ဢမ်ႇႁဵတ်း။ ၵူၺ်းၵႃႈ ဢဝ်သိၼ်ပဵၼ်ယႂ်ႇ ဢဝ်သိၼ်ၼမ်းၼႃႈ။ ၵမ်းၼႆႉ ပေႃးယူႇယူႇ မၼ်းၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ်မႃး မိူဝ်ႈဝၼ်းၼႆႉ မိူၼ်ဝၼ်းတီႈမၼ်း လႆႈမႃးႁပ်ႉတၢင်းလူႇၼၼ်ႉၵမ်းလဵဝ်။ ၵွပ်ႈပိူဝ်ႈသင်ၼႆ ၸႂ်မၼ်းၵႂႃႇတိတ်းၵႂႃႇႁွႆႈဝႆႉဝႃႈ ဢူဝ်း ၽႃႈၵဝ်ၼႆႉ ဝၼ်းမိူဝ်ႈၽုၵ်ႈမႃးၼႆႉ ၵဝ်တေၼုင်ႈ ၵဝ်တေပျႃးၼႄပိူၼ်ႈ၊ ပေႃးၵဝ်ၵႂႃႇတုင်းသွမ်းယဝ်ႉၼႆ မၼ်းတေႁၢင်ႈလီတၢၼ်ႇႁိုဝ် မၼ်းတေသပၢႆႇတၢၼ်ႇႁိုဝ်ၼေႃႈ ၼႆႉ ဝူၼ်ႉလွင်ႈဢၼ်ၼုင်ႈမၼ်းၼၼ်ႉ မၼ်းလိုမ်းပႅတ်ႈမူတ်းယဝ်ႉ။ တီႈသိၼ်တီႈဢၼ်မၼ်းထိုဝ်ဝႆႉ တီႈမၼ်းမၵ်းမၼ်ႈဝႆႉ ၼႂ်းၶၢဝ်းတၢင်း ၼႂ်းဢၼ် ၸူဝ်ႈဢၼ်မၼ်းဝူတ်ႇၶဝ်ႈမႃးၼႂ်းသႃႇသၼႃႇ သိၼ်ၼႂ်း 227 ၼၼ်ႉ ၵမ်းၼႆႉ ယူႇယူႇ ၸႂ်ၶၢတ်ႇၵႂႃႇ ဢဝ်ၵႂႃႇပဵၼ်မိၼ်းယူႇၼႂ်းၽႃႈလိူင်ၼၼ်ႉ ယူႇလၢႆလႄႈ မၼ်းၵေႃႈငၢႆႈငၢႆႈၼင်ႇၵဝ်ႇ။ ၵပ်းၵၢႆႇလူၺ်ႈၵၢၼ်ၼုင်ႈၵၢၼ်ဝႆၼႆႉၵေႃႈ ပေႃးႁဝ်းဢမ်ႇမေႃဝၢင်း ပေႃးႁဝ်းဢမ်ႇမီးၺၢၼ်ႇဝၢင်းလႆႈၼႆၵေႃႈ မၼ်းပဵၼ်ၶွင်လေႃးၵတိၵ်းတိၵ်းၼၼ်ႉၼႃႇ။ ပေႃးဝႃႈမၼ်းပဵၼ်ၶွင်လေႃးၵၼႆၵေႃႈ မၼ်းတေလိူဝ်သေၵိူတ်ႇယဝ်ႉတၢႆၵေႃႈ မၼ်းဢမ်ႇမီးသင်ထႅင်ႈဢႃႈ။ ၵၢၼ်လေႃးၵၼႆႉ ပေႃးတၢႆၵေႃႈၵိူတ်ႇ ပေႃးၵိူတ်ႇၵေႃႈတၢႆ ဢဝ်တိၵ်းတိၵ်းၼၼ်ႉၵူၺ်းၼင်ႇၵဝ်ႇ။ မၼ်းဢမ်ႇယဝ်ႉ ဢမ်ႇသုတ်း ဢမ်ႇႁဵင်ပွၵ်ႈဢႃႈ။ မီးလေႃးၵုတ်ႉတရႃႇၼႆႉ ပေႃးမီးၵိူတ်ႇ ဢၼ်ၵိူတ်ႇတိုၼ်းမီး၊ ပေႃးမီးတၢႆ ဢၼ်တၢႆတိုၼ်းမီးၼၼ်ႉၼႃႇ။ ဢၼ်ၼႆႉ ၸွင်ႇလီဝႃႈ လၢႆးတႅပ်းတတ်းလွင်ႈသဵင်ၼၼ်ႉၵေႃႈလီၼႆႉ သဵင်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ႁဝ်းတေလႆႈယိူၼ်ႉလႆႈ သဵင်ဢၼ်လီ သဵင်ဢၼ်တီႈပိူၼ်ႈဝႃႈ ပိူၼ်ႈလႃႇ ပိူၼ်ႈထႃႈ ပိူၼ်ႈၸႃႉ ပိူၼ်ႈသႄႉ ပိူၼ်ႈၼႄးၼၼ်ႉၼႆႉ တူၺ်းၶဝ်ႈၵႂႃႇလီလီၼႆႉ ၵွပ်ႈပိူဝ်ႈသင်ၼႆႉ တူၺ်းၶဝ်ႈၵႂႃႇထိုင် ပေႃးႁၼ်သၽႃႇဝတီႈဢၼ်မၼ်းပေႃးလူႉၵႂႃႇ ၼႂ်းသဵင်ၼၼ်ႉ မၼ်းတေမွၵ်ႈၵႃႈႁိုဝ်ၼႆႉ ပေႃးဝႃႈမၼ်းယိူၼ်ႉလႆႈ မၼ်းပွႆႇလႆႈ မၼ်းဝၢင်းလႆႈၼႆႉ ႁဝ်းတေလႆႈမီးမဵတ်ႉတႃႇ မိူၼ်ၼင်ႇႁိုဝ်လႃႇၼႆႉ မိူၼ်ၼင်ႇၽႅၼ်ႇလိၼ်မိူင်းဢႃႈ မၼ်းမဵဝ်းဢီႈသင် ၶႂ်ႈထွၵ်ႇသႂ်ႇသေတႃႉၵေႃႈ ၽႅၼ်ႇလိၼ်ၼၼ်ႉ တေထႃႈ တေလႃႇ တေဝႃႈၼႆႉ ဢမ်ႇမီးလူး။ မဵဝ်းၶွင်ၸႃႉ ၶွင်ဝူၺ်ႇ ၶွင်ႁၢင်ႈ ၶွင်ၵူႈၸိူဝ်ႉၵူႈလွင်ႈ တီႈမၼ်းလူင်းယူႇၼႂ်းၽႅၼ်ႇလိၼ်မိူင်းၼၼ်ႉ ၽႅၼ်ႇလိၼ်မိူင်းၵေႃႈဢူမ်ဝႆႉ။ ႁဝ်းတေလႆႈဝႆႉၸႂ်ၵႂၢင်ႈ ပေႃးတၢၼ်ႇၼၼ်ႉၼႃႇ တေလႆႈဝႆႉၸႂ်ၵႂၢင်ႈ မိူၼ်ၼင်ႇႁဝ်းမႃးၵျၢင်ႉတြႃးၼၼ်ႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ႁဝ်းတေလႆႈမီးၸႂ်ၵႂၢင်ႈၵႂၢင်ႈၶႂၢင်ၶႂၢင် မိူၼ်ၼင်ႇၽႅၼ်ႇလိၼ်မိူင်းၼၼ်ႉၼႃႇ။ သဵင်တီႈဢၼ်မၼ်းၶႂ်ႈယိၼ်းၼၼ်ႉၼႃႇ လွင်ႈၶႂ်ႈယိၼ်းတူၺ်း မၼ်းတေမွၵ်ႈၵႃႈႁိုဝ်ၼႆႉ တေႃႇထိုင်မၼ်းပေႃးလူႉၵႂႃႇၼႆႉ ႁဝ်းတေပေႉမၼ်းလႆႈ သဵင်ၼၼ်ႉၵေႃႈ။ ဢၼ်ၼႆႉ လၢႆးသွၼ်ၽြႃးၼႆႉ သွၼ်သၢၼ်ၶတ်းၸိူင်ႉၼႆ မၼ်းမီးသင်တႄႉၼႆႉ သဵင်ၼၼ်ႉၵေႃႈ။ ၵေႃႈၼႆ ပေႃးမၼ်းလူႉၵႂႃႇယဝ်ႉ ပေႃးႁဝ်းပေႉၵႂႃႇယဝ်ႉၼႆၵေႃႈ ႁဝ်းၸင်ႇတေဝႃႈလႆႈဝႃႈ ဢေႃႈ မၼ်းၵေႃႈပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းမီးသဵင်ၵေႃႉၼႆႉၵေႃႉၼၼ်ႉၼႆႉ။ ၵူၺ်းၵႃႈ ၼႂ်းတုၵ်ႉၶၼႆႉၼႆၵေႃႈ ပေႃးႁဝ်းဢမ်ႇမေႃဢဝ်မၼ်းဢွၵ်ႇလႆႈၼႆၵေႃႈ ၵွပ်ႈပိူဝ်ႈဝႃႈသဵင်မၼ်းဢမ်ႇလီ။ ၼႂ်းသုၶၼၼ်ႉၼႆၵေႃႈ ၵွပ်ႈပိူဝ်ႈဝႃႈမၼ်းသဵင်လီ။ ၼႂ်းဢုပဵၵ်ႉၶႃႇၼၼ်ႉၼႆၵေႃႈ မၼ်းဢုပဵၵ်ႉၶႃႇလႆႈၸူဝ်ႈၶၢဝ်းဝႆႉၼင်ႇၵဝ်ႇ မၼ်းဢမ်ႇဢုပဵၵ်ႉၶႃႇလႆႈတႄႉ။ ၸွင်ႇတေဝႃႈ တႃႇဢၼ်တေပူၼ်ႉၼႂ်းသဵင်တူဝ်ၼႆႉလႆႈၼႆၼႆႉ ႁဝ်းတေလႆႈ ဢၼ်မဵဝ်းႁဝ်းဢမ်ႇၸိူၵ်ႈၼႆႉ ႁဝ်းလူဝ်ႇတူၺ်းတူၺ်းလီလီ။ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ မၼ်းမိူၼ်ၼင်ႇၽႅၼ်ႇလိၼ်မိူင်းၼၼ်ႉၼႃႇ ႁွင်ႉႁပ်ႉလႆႈၵူႈၸိူဝ်ႉၵူႈလွင်ႈ ၶွင်ဢၼ်ၸႃႉ ဢၼ်ဝူၺ်ႇ ဢၼ်ႁၢင်ႈ တူၵ်းလူင်းၵႂႃႇၵေႃႈ ၽႅၼ်ႇလိၼ်မိူင်း တေႁိတေၼႄး တေဝႃႈ မၼ်းဢမ်ႇမီးဢႃႈ။ မၼ်းၵေႃႈႁပ်ႉဢဝ်ၵူႈၸိူဝ်ႉၵူႈလွင်ႈ မၼ်းဢမ်ႇမီးတႃႇတေလႃႇ တေဝႃႈ တေထႃႈ တေပွင်ပိူၼ်ႈလႆႈၼႆႉ တေလႆႈဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းၼႆႉ သဵင်တူဝ်ၼၼ်ႉ။ ၵေႃႈၼႆ ပေႃးႁဝ်းမၵ်းမၼ်ႈ ပေႃးႁဝ်းဢွၵ်ႇတီႈဢၼ်တုၵ်ႉၶသဵင်တူဝ်ၼႆႉၼႆႉ ပေႃးႁဝ်းယိူၼ်ႉလႆႈယဝ်ႉၼႆၵေႃႈ မၼ်းတေႁၢႆၵႂႃႇ မၼ်းတေႁူႉပွင်ႇၸႂ်ဝႃႈ ဢေႃႈ မၼ်းၵေႃႈပဵၼ်သဵင်ၵူၺ်းၼင်ႇၵဝ်ႇ သဵင်ၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ပဵၼ်ဢၼတ်ႉတသၽေႃးၼႆႉ။ ဢၼ်ၼႆႉ ႁဝ်းတေပေႉၼႂ်းသဵင်ၼႆႉလႆႈၵမ်းလဵဝ် မၼ်းတေဢမ်ႇၵိူတ်ႇၶိုၼ်ႈထႅင်ႈပွၵ်ႈသွင်ဢႃႈ။ ပေႃးႁဝ်းတူၺ်းၶဝ်ႈၵႂႃႇလီလီ ဢၼ်တီႈႁဝ်းဝၢင်းလႆႈၼၼ်ႉၼႆႉ ႁဝ်းဝၢင်းဢုပဵၵ်ႉၶႃႇလႆႈၼၼ်ႉၼႆႉ ႁဝ်းဝၢင်းၸူဝ်ႈၶၢဝ်းဝႆႉ ႁဝ်းဢမ်ႇမီးၺၢၼ်ႇဝၢင်း မၼ်းၵေႃႈမႃးၼိပ်ႉၸႃႇႁဝ်းယူႇတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းမီးၺၢၼ်ႇဝၢင်းၼႆၵေႃႈ မၼ်းၵေႃႈယဝ်ႉၵႂႃႇပွၵ်ႈလဵဝ် မၼ်းတေဢမ်ႇဢဝ်လွင်ႈၵဝ်ႇမႃးဝူၼ်ႉတိၵ်းတိၵ်းဢႃႈ။ ၸင်ႇတေဝႃႈ မိူဝ်ႈမၼ်းဢဝ်လွင်ႈၵဝ်ႇမႃးဝူၼ်ႉၵေႃႈ ႁူႉဝႃႈမၼ်းပဵၼ်လွင်ႈၵဝ်ႇ မၼ်းပဵၼ်လွင်ႈတီႈမၼ်းယဝ်ႉၵေႃႈယဝ်ႉ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉ။ မၼ်းမိူၼ်ၼင်ႇၶွင်တၢႆ မၼ်းတၢႆယဝ်ႉ ဢမ်ႇဢဝ်ပွၵ်ႈၶိုၼ်းလႆႈဢႃႈ။ မိူၼ်ၼင်ႇၽြႃးပဵၼ်ၸဝ်ႈဝႃႈၼၼ်ႉၼႃႇ မဵဝ်း ၵဝ်လႆႈဝၢင်းတၢပ်ႈဝႆႉယဝ်ႉ မၼ်းမိူၼ်ၼင်ႇၶွင်တၢႆၼၼ်ႉၼႃႇ မၼ်းဢမ်ႇဢဝ်ပွၵ်ႈၶိုၼ်းလႆႈ။ မဵဝ်းၵူၼ်းတၢႆ တေႁႂ်ႈၽိုၼ်ႉမႃးၶိုၼ်းၼႆႉ မၼ်းဢမ်ႇပဵၼ်လႆႈၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်ၼႃႇ။ မဵဝ်းတၢင်းဝူၼ်ႉၵဝ်ႇႁဝ်းၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ ဢၼ်တီႈမၼ်းယဝ်ႉၵႂႃႇယဝ်ႉၼႆႉ ဢမ်ႇဢဝ်ပွၵ်ႈၶိုၼ်းလႆႈဢႃႈ။ မၼ်းဢမ်ႇဢဝ်ပွၵ်ႈၶိုၼ်းလႆႈလႃးလႃးယဝ်ႉဢႃႈ။ ၶွင်တီႈမၼ်းပူၼ်ႉၵႂႃႇယဝ်ႉၵေႃႈ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ႁႂ်ႈႁဝ်းမေႃတႅပ်းတတ်းၸိူင်ႉၼၼ် တီႈမၼ်းမႃးၼိပ်ႉၸႃႇႁဝ်း ႁဵတ်းႁႂ်ႈႁဝ်းတုၵ်ႉၶၶၢၼ်ၸႂ် ႁဵတ်းႁႂ်ႈႁဝ်းဢမ်ႇယူႇလီ ႁဵတ်းႁႂ်ႈႁဝ်းပဵၼ်တုၵ်ႉၶယူႇသေႇသေႇ ၼိပ်ႉၸႃႇႁဝ်းယူႇသေႇသေႇ ၼၼ်ႉၵေႃႈ ပိူဝ်ႈလွင်ႈတၢင်းလင်ၼၼ်ႉဢေႃႈ။ ၵမ်းၼႆႉ ႁဵတ်းႁႂ်ႈႁဝ်းၸူမ်းသိူဝ်းယူႇၼႆႉ ထၢင်ႇယႂ်ႇယူႇ ထၢင်ႇမႃးတေပဵၼ်ၸိူင်ႉၼင်ႇၼၼ် ၸိူင်ႉၼင်ႇၼႆယူႇၼႆႉ ဢၼ်ၼၼ်ႉ လွင်ႈတၢင်းၼႃႈ လွင်ႈဢၼႃႇၵၢတ်ႈတၢင်းၼႃႈ။ ၵမ်ႈၼမ်တႄႉ ၼႂ်းလေႃးၵၼႆႉ မၼ်းတေဝူၼ်ႉၼႆတိၵ်းတိၵ်းဢႃႈ။ ပေႃးဢမ်ႇဝူၼ်ႉလွင်ႈတၢင်းလင်ၵေႃႈ ဝူၼ်ႉလွင်ႈတၢင်းၼႃႈ၊ ဝူၼ်ႉလွင်ႈတၢင်းလင် ဢဝ်မႃးပဵၼ်တုၵ်ႉၶ၊ ဝူၼ်ႉလွင်ႈတၢင်းၼႃႈ ဢဝ်မႃးပဵၼ်သုၶ။ ၵူၺ်းၵႃႈ ပတ်ႉၸုပၼ်ႇၼႆႉ မၼ်းဢမ်ႇသူႈယူႇလႆႈ၊ လိူဝ်သေဝႃႈ ဢုပဵၵ်ႉၶႃႇလႆႈပဵၼ်ၵမ်းၵူၺ်းၼင်ႇၵဝ်ႇ။ ၼႆႉ မိူၼ်ၼင်ႇသဵင်တီႈဝႃႈမႃးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးဝႃႈမၼ်းပဵၼ်သဵင်မၢၼ်ႇလၢႆၵူၺ်းၼႆၵေႃႈ မၼ်းၵေႃႈယဝ်ႉၵႂႃႇတီႈသဵင်ၼၼ်ႉၵမ်းလဵဝ်။ ၵေႃႈ ၸူဝ်ႈမိူဝ်ႈမၼ်းတေႁူႉဝႃႈ မၼ်းပဵၼ်သဵင်လၢႆလၢႆၵူၺ်းၼႆၵေႃႈ မၼ်းၵေႃႈတေလႆႈယိူၼ်ႉ တေလႆႈဝႆႉၸႂ်ၵႂၢင်ႈၵႂၢင်ႈ မိူၼ်ၼင်ႇၼမ်ႉမႁႃသမုတ်ႉတရႃႇ မိူၼ်ၼင်ႇၽႅၼ်ႇလိၼ်မိူင်းၼႆႉ ဢၼ်ၼၼ်ႉ ပေႃးႁဝ်းဝႆႉၸႂ်ၵႂၢင်ႈၼႆၵေႃႈ သဵင်တီႈဢၼ်လီ တီႈမၼ်းပေႃႇၵိူတ်ႇၶိုၼ်ႈမႃး ဢၼ်လႂ်သေဢၼ် ဢၼ်ဝႃႈ ပေႃးယွမ်းႁပ်ႉလႆႈၼႆၵေႃႈ မၼ်းတေလူႉၵႂႃႇ ဢေႃႈ မၼ်းၵေႃႈပဵၼ်သဵင်ၵူၺ်းၼင်ႇၵဝ်ႇၼေႃႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃးၼႆၵေႃႈ ႁဝ်းတေၶႃႈသဵင်တူဝ်ၼႆႉလႆႈၵမ်းလဵဝ်ဢႃႈ။ ၵေႃႈၼႆ မိူၼ်ၼင်ႇႁၢင်ႈတီႈဢၼ်ႁဝ်း ၵူၼ်းတီႈဢၼ်ႁဝ်းၸိူၵ်ႈ ပီႈပီႈၼွင်ႉၼွင်ႉၵေႃႈလီ ၽႂ်ၵေႃႈလီ တီႈဢၼ်ႁဝ်းၸိူၵ်ႈၵေႃႈ ႁဝ်းၶႂ်ႈႁၼ်ယူႇတိၵ်းတိၵ်းၼၼ်ႉၼႃႇ၊ ႁဝ်းႁူမ်ၸူမ်းတႃႇတေႁၼ်ယူႇတိၵ်းတိၵ်းၼၼ်ႉၼႃႇ၊ ဢၼ်ႁဝ်းမိုတ်ႈ ဢၼ်ႁဝ်းၵူၺ်းၼၼ်ႉ ဢမ်ႇၶႂ်ႈႁႂ်ႈလူႉ မိူၼ်ၼင်ႇပဵၼ်တႆးၵေႃႉတႆးသဵဝ်ႇၵၼ်လႄႈသင် ပဵၼ်လုၵ်ႈပဵၼ်လၢင်း ပဵၼ်ပီႈပဵၼ်ၼွင်ႉၵၼ်လႄႈသင်ၼႆ ၶႂ်ႈႁႂ်ႈယူႇ တေႃႇထိုင်ႁဝ်းပေႃးတၢႆၵႂႃႇၼၼ်ႉၼႃႇ၊ ပေႃးၼႂ်းၸႂ်ႁဝ်းတႄႉတႄႉတႄႉ ၶူဝ်းၶွင်ဢၼ်လႂ်တီႈဢၼ်ႁဝ်းႁဵတ်းဝႆႉၵေႃႈ ဢမ်ႇၶႂ်ႈႁႂ်ႈမၼ်းလူႉမၼ်းလႅဝ်မၼ်းပင်းၼၼ်ႉၼႃႇ၊ ၶႂ်ႈႁႂ်ႈမၼ်းယူႇၵပ်းႁဝ်းသေႇသေႇၼၼ်ႉၼႃႇ။ ၵမ်ႈၼမ်ၼႆႉ ၼႂ်းလေႃးၵၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ၵူၺ်းၵႃႈ ၵူၼ်းတီႈဢၼ်ၸိူၵ်ႈ ၵူၼ်းတီႈဢၼ်ၶႂ်ႈႁၼ်ၶႂ်ႈထူပ်းယူႇၼႆႉ သမ်ႉလႆႈႁၼ်ယူႇတိၵ်းတိၵ်း၊ သမ်ႉလႆႈယူႇၸမ်ယူႇတိၵ်းတိၵ်း၊ သမ်ႉလႆႈဢုပ်ႇလႆႈလၢတ်ႈလႆႈၸႃယူႇတိၵ်းတိၵ်းၼႆၵေႃႈ ၸၢင်ႈႁဵတ်းၸိူင်ႉႁိုဝ် ၵႃႈၵႃႈလႆႈထူပ်းလႆႈၺႃးယူႇ မၼ်းၵေႃႈပဵၼ်တုၵ်ႉၶပိူင်ၼိုင်ႈ။ ဢၼ်ၼၼ်ႉၼႃႇ ႁဝ်းတေလႆႈဝူၼ်ႉ ၼႂ်းႁၢင်ႈတီႈဢၼ်ႁဝ်းၵႂႃႇႁၼ်ယူႇၼၼ်ႉၼႆႉ ၵမ်ႈၼမ်တႄႉ ႁဝ်းၵေႃႈႁူႉဝႃႈ ႁဝ်းၶႂ်ႈႁၼ်ဢၼ်ႁၢင်ႈလီ၊ မၢင်ၵမ်းၵေႃႈ ႁဝ်းဢုပဵၵ်ႉၶႃႇလႆႈပဵၼ်ပွၵ်ႈ ဝၢင်းလႆႈပဵၼ်ၵမ်း၊ ၵူၺ်းၵႃႈ ပေႃးမႃးႁၼ်တႄႉသမ်ႉ ၶုၵ်းၸႂ်လႆႈမႃးမိူဝ်ႈလႂ်သမ်ႉၵေႃႈ ဢမ်ႇဝၢင်းလႆႈမိူဝ်ႈၼၼ်ႉ ၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်ၼႆႉ ႁဝ်းတေလႆႈတူၺ်း ႁႂ်ႈမၼ်းပေႃးသုတ်းၵႂႃႇ၊ မၼ်းမီးသင်တႄႉလႃႇ၊ မၼ်းၵေႃႈလိူဝ်သေ ရူပ်ႈၼႆႉ ၼၢမ်ႇၵူၺ်းၼင်ႇၵဝ်ႇ၊ မၼ်းမီးသင်လႃႇ။ ဢၼ်မႃးသႂ်ႇၸိုဝ်ႈၼႆႉ မၼ်းပဵၼ်ၵူၼ်းယိင်းၵူၼ်းၸၢႆးၵူၺ်းလူး။ ပေႃးႁဝ်းဢမ်ႇႁူႉ ႁဝ်းဢမ်ႇမီးၺၢၼ်ႇႁၼ်ႁူႉ ႁဝ်းဢမ်ႇႁူႉတုၵ်ႉၶသဵတ်ႈၸႃႇ ဢမ်ႇႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတၼႆၵေႃႈ မၼ်းၵေႃႈမိူၼ်သင်လႃႇ၊ မၼ်းၵေႃႈဢမ်ႇပိူင်ႈၵပ်းသတ်ႉတဝႃႇလူးၼႆ။ ပေႃးဢမ်ႇမီးၺၢၼ်ႇ မေႃပၼ်ၶႂၢင်ႉၵၼ် မေႃမိူၼ်ၼင်ႇၽႅၼ်ႇ ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းၼႆၵေႃႈ မၼ်းၵေႃႈဢမ်ႇပိူင်ႈၵၼ် မိူၼ်ၼင်ႇသတ်ႉတဝႃႇ။ မၼ်းၵေႃႈ သတ်ႉတဝႃႇၵူႈတူဝ်ၵူႈတူဝ် မၼ်းၵေႃႈမီးထၢတ်ႈလိၼ်ၼမ်ႉလူမ်းၾႆးမိူၼ်ၵၼ်၊ မၼ်းၵေႃႈမီးတုၵ်ႉၶ မီးသုၶမိူၼ်ၵၼ်၊ ယဝ်ႉၵေႃႈမီးဝိၺ်ႇၺၢၼ်ႇမိူၼ်ၵၼ်၊ ၵူဝ်ၸဵပ်းၵူဝ်တၢႆမိူၼ်ၵၼ် သတ်းၵူႈတူဝ်တူဝ်။ ၽႂ်ႁၵ်ႉမၼ်း မၼ်းၵေႃႈႁူႉ၊ ၽႂ်ၸင်းမၼ်း မၼ်းၵေႃႈႁူႉ။ သတ်းၵေႃႈ မၼ်းၵေႃႈမီးဝိၺ်ႇၺၢၼ်ႇ၊ ၵူၺ်းၵႃႈ မၼ်းဢမ်ႇမီးၺၢၼ်ႇ။ ဢၼ်ၼႆႉ ၵူၼ်းႁဝ်းၼႆႉ မၼ်းမီးၺၢၼ်ႇၼၼ်ႉၼႃႇ။ ဢၼ်ၼႆႉ ပေႃးႁူႉႁၼ်ထိုင် ပွင်ႇၸႅင်ႈလႅင်းၸႂ် ၼႂ်းသၽေႃးတီႈႁၢင်ႈၼၼ်ႉၼႆၵေႃႈ ၵူၺ်းၵႃႈ ႁဝ်းသမ်ႉတေလႆႈဢွၵ်ႇတီႈလႂ်လႃႇ၊ ႁဝ်းတေလႆႈဢွၵ်ႇတီႈဢၼ်ႁၢင်ႈဢမ်ႇလီ ဢၼ်ၵဝ်ဢမ်ႇၶႂ်ႈႁၼ်ၼၼ်ႉၼႃႇ။ တူၺ်းၵႂႃႇလီလီ မၼ်းတေမွၵ်ႈၵႃႈႁိုဝ်။ တေႃႇထိုင်မၼ်းပေႃးယဝ်ႉ ပေႃးသုတ်း ပေႃးသဵင်ႈၵႂႃႇၼႆႉ မၼ်းၵေႃႈယဝ်ႉၵႂႃႇ၊ မၼ်းၵေႃႈတတ်းမတ်ႉ တႅပ်းတတ်းလႆႈၵမ်းလဵဝ်ဝႃႈ တီႈတႄႉမၼ်းၵေႃႈပဵၼ်ႁၢင်ႈၵူၺ်းၼင်ႇၵဝ်ႇၼေႃႈ၊ မၼ်းၵေႃႈဢမ်ႇၸႂ်ႈဝႃႈပဵၼ်ႁၢင်ႈယိင်းႁၢင်ႈၸၢႆးသင်၊ ႁၢင်ႈဢၼ်ၼႆႉႁၢင်ႈဢၼ်ၼၼ်ႉ မၼ်းၵေႃႈဢမ်ႇမီးၼင်ႇၵဝ်ႇၼေႃႈၼႆ။ ၵူႈၸိူဝ်ႉၵူႈလွင်ႈ ပိူၼ်ႈမႃးပဵၼ်ပိင်းၺႃႇ ပိူၼ်ႈမႃးတၢင်ႇၸိုဝ်ႈမၢႆသဵင်ဢဝ်ၵူၺ်းၼႆၵေႃႈ မၼ်းၵေႃႈယဝ်ႉၵႂႃႇတီႈႁၢင်ႈမၼ်းၵမ်းလဵဝ်။ မိူၼ်ၼင်ႇဢၢႆၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ဢၼ်ႁွမ်ဢၼ်သင်ၼႆႉ ႁဝ်းၸိူၵ်ႈၼႃႇ ဝႃႈၵပ်းၵၢႆႇလူၺ်ႈမွၵ်ႇမႆႉ ဢၼ်ၸႂ်ႉဢၼ်သွႆ ႁဝ်းၵူႈၸိူဝ်ႉၵူႈလွင်ႈ မဵဝ်းဢၼ်ႁွမ်ၼႆႉ ႁဝ်းၸိူၵ်ႈ။ ဢၼ်ၼႆႉ မၼ်းပဵၼ်ၶွင်လေႃးၵ မၼ်းပဵၼ်ထမ်ႇမတႃႇၶွင်လေႃးၵယူႇယဝ်ႉ။ ၵူၺ်းၵႃႈ ဢၼ်မဵၼ်ၼၼ်ႉ ႁဝ်းသမ်ႉဢမ်ႇၸိူၵ်ႈၼၼ်ႉၼႃႇ။ ပေႃးႁဝ်းဢမ်ႇၸိူၵ်ႈၽႂ်ၼိုင်ႈၵေႃႉ ပေႃးမၼ်းသႂ်ႇႁွမ်တၢၼ်ႇႁိုဝ်ၼႆၵေႃႈ မၼ်းတိုၼ်းမဵၼ်ယူႇတိၵ်းတိၵ်းၼၼ်ႉၼႃႇ။ ႁဝ်းၵေႃႈဝူၼ်ႉဝႃႈ မၼ်းမဵၼ်ယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းၵႂႃႇမၵ်းမၼ်ႈ ဝႃႈမၼ်းမီးဢၼ်ၼႆႉ မီးဢၼ်ၼၼ်ႉၼၼ်ႉၼႃႇ။ မၼ်းမီးဢၼ်ၼႆႉ မီးဢၼ်ၼၼ်ႉၼၼ်ႉ။ မိူၼ်ၼင်ႇ ႁဝ်းတႅၵ်ႇတႄႉတႄႉၼႆၵေႃႈ မိူၼ်ၼင်ႇ ပိူၼ်ႈၶဝ်ႈလုၵ်ႈဢိင်လုၵ်ႈသူမ်ႈၼႆႉ ပေႃးႁဝ်းဢမ်ႇၸိူၵ်ႈၵူၼ်းၵေႃႉၼႆႉၼႆႉ ပေႃးႁဝ်းၶဝ်ႈၵႂႃႇၼႆႉ ႁဝ်းၵေႃႈတိုၼ်းဝႃႈမဵၼ်ယူႇတိၵ်းတိၵ်းၼၼ်ႉၼႃႇ။ ယင်းပႆႇၶဝ်ႈတိူဝ်ႉ ဝႃႈႁဝ်းပေႃးဝဵင်ႇဝႆႉဝႃႈ ၸႃႇတိဝႃႇမၼ်း။ ၵူၺ်းၵႃႈ ပေႃးႁဝ်းၸိူၵ်ႈတႄႉၵေႃႈ ႁဝ်းၵေႃႈဢမ်ႇဝႃႈယၢင်ႇၼင်ႇၵဝ်ႇ၊ ၵေႃႈယင်းတိုၵ်ႉဝႃႈႁွမ်ယူႇၼင်ႇၵဝ်ႇ။ မၼ်းၵေႃႈပဵၼ်ၸိူင်ႉၼၼ်ၼႃႇ၊ မၼ်းမီးတီႈၸႂ်မူတ်းမူတ်းၼႃႇ၊ မီးတီႈၸႂ်သဵင်ႈသဵင်ႈ။ ၸွင်ႇတီႈဝႃႈ ဢၢႆတီႈႁဝ်းၼႆႉ ၼူမ်ၼၼ်ႉၵေႃႈ ၵမ်ႈၼမ်တႄႉၵေႃႈ ဢၢႆႁွမ်ၼႆႉ မၼ်းၸိူၵ်ႈ ဢုပဵၵ်ႉၶႃႇလႆႈပဵၼ်ပွၵ်ႈ။ ၵူၺ်းၵႃႈ ပေႃးႁဝ်းဢမ်ႇတတ်းၼႆၵေႃႈ မၼ်းတေၵႂႃႇၶွင်ႈၶမ်ယူႇတီႈဢၢႆၼၼ်ႉတိၵ်းတိၵ်းဢႃႈ။ ပေႃးပဵၼ်ၸိူင်ႉၼၼ် ဢၼ်မၼ်းမဵၼ် မၼ်းသမ်ႉလႆႈယူႇၸမ်ယူႇ သမ်ႉလႆႈၼူမ်ယူႇသေႇသေႇၼႆၵေႃႈ တူၺ်းႁႂ်ႈမၼ်းပေႃးထိုင်သုတ်းတူၺ်း မၼ်းတေမွၵ်ႈၵႃႈႁိုဝ် ဢၢႆတူဝ်ၼၼ်ႉ။ မၼ်းဢမ်ႇၸႂ်ႈဝႃႈ တေမဵၼ်ယူႇ တင်းဝၼ်းတင်းၶိုၼ်း ၵႂႃႇၼွၼ်းၵေႃႈမဵၼ် ၸုၵ်းၵေႃႈမဵၼ် ယၢင်ႈၵေႃႈမဵၼ် မၼ်းဢမ်ႇၸႂ်ႈ။ ၵမ်းပေႃးယဝ်ႉၵေႃႈ မၼ်းၵေႃႈတေႁၢႆၵႂႃႇၼင်ႇၵဝ်ႇ။ ၵွပ်ႈပိူဝ်ႈသင်လႃႇ မၼ်းလုၵ်ႉတီႈဢမ်ႇၸိူၵ်ႈၼၼ်ႉၼႃႇ။ မၼ်းလုၵ်ႉတီႈဢမ်ႇၸိူၵ်ႈၵေႃႈ မၼ်းၵေႃႈၵႂႃႇမူတ်းမူတ်းၼၼ်ႉၼႃႇ။ ဢၼ်လႂ်ၵေႃႈ မၼ်းလီမူတ်းမူတ်းၼၼ်ႉၼႃႇ ပေႃးမၼ်းဢမ်ႇၸိူၵ်ႈၵေႃႈၼႆၵေႃႈ ဢၼ်ၼႆႉ ပေႃးႁဝ်းမေႃဝၢင်းတူဝ်ၼႆႉလႆႈၼႆၵေႃႈ မၼ်းၵေႃႈယဝ်ႉၵေႃႈ ဢေႃႈ တီႈတႄႉမၼ်းၵေႃႈပဵၼ်ဢၢႆၵူၺ်းၼင်ႇၵဝ်ႇ မၼ်းၵေႃႈဢမ်ႇမီးသင်ၼင်ႇၵဝ်ႇ။ မိူၼ်ဢႃႇႁႃႇရတၢင်းၵိၼ် ဢၼ်ၶွင်ၵိၼ်ၶွင်ဝႃႈႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်တီႈႁဝ်းၸိူၵ်ႈၼႆႉၵေႃႈ ႁဝ်းတေၵိၼ်တိၵ်းတိၵ်း မၢင်ပွၵ်ႈၵေႃႈ ဢုပဵၵ်ႉၶႃႇလႆႈပဵၼ်ၵမ်း။ ၵူၺ်းၵႃႈ ဢၼ်တီႈႁဝ်းဢမ်ႇၸိူၵ်ႈ ဢၼ်ႁဝ်းဢမ်ႇမၵ်ႉၼႆႉ ႁဝ်းၵေႃႈဢမ်ႇၶႂ်ႈၵိၼ်ၼင်ႇၵဝ်ႇ။ တင်ႈတႄႇဢႃႇႁႃႇရတၢင်းၵိၼ် ၵမ်းၼႆႉ ႁဝ်းသမ်ႉတေဝႃႈ တေလႆႈဝူၼ်ႉၸိူင်ႉႁိုဝ်လႃႇ။ ၵေႃႈႁႂ်ႈတၢမ်သၽႃႇဝ လွင်ႈဢႃႇႁႃႇရတၢင်းၵိၼ်တႄႉၵေႃႈ ႁဝ်းၵိၼ်ပိူဝ်ႈလူဝ်ႇ ႁႂ်ႈၶၼ်ႇထႃႇယူႇၵူၺ်းၼင်ႇၵဝ်ႇ ဢမ်ႇၸႂ်ႈဝႃႈယူႇပိူဝ်ႈလူဝ်ႇၵိၼ်ၼေႃႈ။ ႁဝ်းတေဢမ်ႇမီးၸႂ်တိတ်းၸႂ်ႁွႆႈ တူၺ်းၵေႃႈ ႁဝ်းတေလႆႈမေႃဝူၼ်ႉ ၵိၼ်ပိူဝ်ႈလူဝ်ႇ ႁႂ်ႈၶၼ်ႇထႃႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်ၼႆၵေႃႈ ဢၼ်ၼႆႉၵေႃႈ မၼ်းတေတႅပ်းတတ်း ၵပ်းၵၢႆႇလူၺ်ႈဢႃႇႁႃႇရတၢင်းၵိၼ်ၵႂႃႇ မၼ်းၵေႃႈတေယဝ်ႉၵႂႃႇ။ ပေႃးႁဝ်းဢမ်ႇပွႆႇၼႆ မၼ်းတေဢမ်ႇယဝ်ႉၼၼ်ႉၼႃႇ။ ၵေႃႈၼႂ်းၵၢၼ်တုမ်ႉတိူဝ်ႉ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆ တီႈဝႃႈမႃးမိူဝ်ႈၸဝ်ႉၵေႃႈ မိူၼ်ၼင်ႇၼၼ်ၼႃႇ။ သိူဝ်ႈၽႃႈတီႈဢၼ်ၼုင်ႈ ဢၼ်တီႈဝႆတီႈသင်ၼၼ်ႉၼႆႉ မၼ်းၵေႃႈဢမ်ႇၸႂ်ႈငၢႆႈငၢႆႈၼႃႇ၊ မၼ်းၵေႃႈပဵၼ်ၽေးပဵၼ်ၽႆးတႄႉတႄႉယူႇ။ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆၵေႃႈ မၼ်းမေႃတိတ်းမေႃႁွႆႈယူႇ၊ မဵဝ်းလႂ်ၼိုင်ႈဢၼ်ၼိုင်ႈဢၼ်ၼႆႉၵေႃႈ ငၢႆႈငၢႆႈမၼ်းၵေႃႈ ဢၼ်ၼႆႉ ပေႃးႁဝ်းဝၢင်းလႆႈၼႆၵေႃႈ ဢေႃႈ မၼ်းၼုင်ႈပုၼ်ႈတႃႇတႃႇတေတႃႉ ဢၼ်ဝူၺ်ႇဢၼ်ႁၢင်ႈၸႃႉၼင်ႇၵဝ်ႇ၊ ဢမ်ႇၸႂ်ႈၼုင်ႈဝႃႈ ပိူဝ်ႈလူဝ်ႇပျႃးလူဝ်ႇၶေႉၵၼ်ၸႂ်ႈၼႆၵေႃႈ ႁဝ်းၵေႃႈမေႃဝၢင်းလႆႈတီႈၼႆႈၼႆႉ မၼ်းၵေႃႈယဝ်ႉၵႂႃႇၼႆၵေႃႈ ႁဝ်းၵေႃႈတေဢမ်ႇၵႂႃႇတိတ်း လွင်ႈဢၼ်ၼုင်ႈဢၼ်ဝႆႁင်။ ဢၼ်ၼႆႉ မၼ်းၵေႃႈတေသၵ်ႉသႃႇၵႂႃႇ မၼ်းၵေႃႈတေၶႅၼ်းၵႂႃႇ ၼႂ်းတူဝ်ၼႂ်းၸႂ်ႁဝ်း ၼႂ်းထူင်ႁဝ်းၼႆႉၵေႃႈ မၼ်းၵေႃႈတေသၵ်ႉသႃႇၵႂႃႇ။ ၸွင်ႇၼႆဝႃႈ တိုင်းပိုၵ်းတိုင်းမူတ်းတိုင်းသဵင်ႈၼႆႉ ဢၼ်ႁူႉၸၵ်းဝႃႈလီဢမ်ႇလီ ဢၼ်ႁူႉၸၵ်းဝႃႈၸိူၵ်ႈဢမ်ႇၸိူၵ်ႈ ဢၼ်ႁူႉဝႃႈတုၵ်ႉၶသုၶၼၼ်ႉၼႆႉ မၼ်းမီးတီႈၸႂ်သဵင်ႈသဵင်ႈၼၼ်ႉၼႃႇ။ ငဝ်ႈမၼ်းတႄႉတႄႉၵေႃႈ ပဵၼ်ၸႂ်ၼၼ်ႉ ပဵၼ်တီႈမၼေႃးဝိၺ်ႇၺၢၼ်ႇ။ ၵူၺ်းၵႃႈ သမ်ႉတေလႆႈႁပ်ႉတီႈဢၼ်မၼ်းတုၵ်ႉၶ ဢၼ်ႁဝ်းဢမ်ႇၸိူၵ်ႈ ဢၼ်ႁဝ်းဢမ်ႇၶႂ်ႈႁၼ်ၼႆႉ ႁဝ်းတေလႆႈပၼ် တေလႆႈမီးမဵတ်ႉတႃႇပၼ်ၶဝ်ၼမ်ၼမ်ၼႆႉ။ ပေႃးပဵၼ်ၸိူင်ႉၼၼ်မႃး ပေႃးႁဝ်းမေႃယိူၼ်ႉမေႃဝၢင်းလႆႈ မၼ်းၵေႃႈတေၶဝ်ႈလူမ်လူမ်ငၢႆႈငၢႆႈ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈ ၼႂ်းၵၢၼ်လေႃးၵ။ ၵေႃႈၼႆ ပေႃးၼႂ်းၵၢၼ်လေႃးၵုတ်ႉတရႃႇ မၼ်းၵေႃႈတေမႃးတတ်းမတ်ႉဝႆႉဝႃႈ ဢေႃႈ မၼ်းပဵၼ်သဵင်မၼ်းလၢႆၵူၺ်း မၼ်းမီးသဵင်ၵေႃႉၼႆႉၵေႃႉၼၼ်ႉ၊ မၼ်းပဵၼ်ႁၢင်ႈမၼ်းလၢႆၵူၺ်း မၼ်းမီးႁၢင်ႈၵေႃႉၼႆႉၵေႃႉၼၼ်ႉ၊ မၼ်းပဵၼ်ဢၢႆမၼ်းလၢႆၵူၺ်း မၼ်းမီးဢၢႆၵေႃႉၼႆႉၵေႃႉၼၼ်ႉ၊ မၼ်းပဵၼ်ဢရသႃႇ ၵိၼ်ယူႇၵေႃႈ ၵိၼ်ၵေႃႈ ပိူဝ်ႈလူဝ်ႇႁူႉယူႇၵူၺ်း၊ မၼ်းဢမ်ႇၸႂ်ႈဝႃႈ လူဝ်ႇၶႅမ်ႉလူဝ်ႇလႅပ်ႈ၊ ပေႃးၵိၼ်ၶဝ်ႈၵႂႃႇၼႂ်းတွင်ႉၵေႃႈ ပေႃးဢွၵ်ႇၵေႃႈ မၼ်းပဵၼ်ၶီႈမူတ်းမူတ်းၵူၺ်းၼင်ႇၵဝ်ႇ။ မိူၼ်ၼင်ႇ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆၵေႃႈ ပုၼ်ႈ မၼ်းၵေႃႈလူဝ်ႇႁူမ်ႇဢၼ်တႃႇဢၼ်ႁၢင်ႈၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးသင်တႄႉ။ ပေႃးဝႃႈမၼ်းဝၢင်းလႆႈၸိူင်ႉၼၼ်ယဝ်ႉၼႆၵေႃႈ မၼ်းၵေႃႈယဝ်ႉၵႂႃႇၵမ်းလဵဝ်ၼၼ်ႉၼႃႇ၊ မၼ်းဝၢင်းလႆႈ။ ဢၼ်ၼႂ်းလေႃးၵုတ်ႉတရႃႇၼႆႉ မၼ်းတေလႆႈဝၢင်းၸိူင်ႉၼႆ။ ၵူၺ်းၵႃႈ ပေႃးၼႂ်းလေႃးၵၼႆႉ မၼ်းသမ်ႉလိူဝ်သေ တုၵ်ႉၶ သုၶ ဢုပဵၵ်ႉၶႃႇ မၼ်းဝၢင်းလႆႈ၊ မၼ်းၵႂႃႇတိတ်းယူႇဢၼ်ၼႆႉ ၼႂ်းလေႃးၵၼႆႉ။ ႁဝ်း ၼႂ်းလေႃးၵုတ်ႉတရႃႇ တီႈႁဝ်းၽိုၵ်းၼႆႉ ႁဝ်းသမ်ႉတေလႆႈၽိုၵ်းႁႂ်ႈဝၢင်းလႆႈမူတ်းမူတ်းၼၼ်ႉၼႃႇ။ တင်ႈတႄႇသဵင် တင်ႈတႄႇႁၢင်ႈ တင်ႈတႄႇဢၢႆ တင်ႈတႄႇဢရသႃႇ တင်ႈတႄႇၵၢၼ်တုမ်ႉတိူဝ်ႉ။ ဢၼ်ၼႆႉ ႁဝ်းဝႃႈ မိူဝ်ႈႁဝ်းဢမ်ႇပႆႇႁၼ်တုၵ်ႉၶ ဢမ်ႇႁၼ်ၸဵပ်းၵႃႈ မၼ်းၵေႃႈၸၢင်ႈမီးဢၼ်ၼႆႉ တေႁဵတ်းႁႂ်ႈႁဝ်းမႃးဝူၼ်ႉလိုၵ်ႉဝူၼ်ႉလိူဝ် ၵမ်းၸူမ်လူင်းၵႂႃႇၾင်ႇပုၼ်ႉ ၵမ်းၵႂႃႇၶၢင်ႉၾင်ႇပုၼ်ႉ ၵမ်းမႃးၶၢင်ႉၾင်ႇၼႆႉ ၵမ်းပေႃးယဝ်ႉ ၸူမ်လူင်းၵႂႃႇတၢင်းၼႂ်း ၵမ်းပေႃးယဝ်ႉ ၶိုၼ်ႈၵႂႃႇတၢင်းၼိူဝ်ၼႆႉ မၼ်းၵႂႃႇၵၢင်ၵၢင်ၼၼ်ႉ မၼ်းပဵၼ်မၸ်ႉၸိမလႆႈၼၼ်ႉၼႃႇ။ ၸွင်ႇတေဝႃႈ ဢၼ်ၼၼ်ႉ မၼ်းပဵၼ်လၢႆးတႅပ်းတတ်း ၼင်ႇႁိုဝ် ႁိူဝ်းလမ်းၼႆႉၼႆႉ မၼ်းတေၵႂႃႇၵၢင်ၵၢင် မၼ်းတေဢမ်ႇဝႄႉတၢင်းသၢႆႉ ဢမ်ႇဝႄႉတၢင်းၶႂႃ တေဢမ်ႇၸူမ်လူင်းၵႂႃႇ တေဢမ်ႇၵႂႃႇၶၢင်ႉဝႆႉ တေလႆႈၵႂႃႇတၢင်းၼႃႈတိၵ်းတိၵ်းၼႆႉ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးတႃႇတေဝႆႉဝၢင်းၸႂ်ၵႂႃႇတၢင်းၼႃႈၼၼ်ႉၼႆႉၵေႃႈ ဢၼ်ၼႆႉပိူင်ၼိုင်ႈ ၵႂႃႇတိၵ်းတိၵ်းၼႆႉ ဢၼ်ၼႆႉမၼ်းတေၵပ်းၵၢႆႇလူၺ်ႈ လေႃးၵလႄႈ လေႃးၵုတ်ႉတရႃႇ။ လေႃးၵပဵၼ်ႁိုဝ်ၼႆၵေႃႈ မၼ်းၵေႃႈမိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ လေႃးၵုတ်ႉတရႃႇပဵၼ်ႁိုဝ်ၼႆ မၼ်းၵေႃႈပဵၼ်သဵင်ပဵၼ်ႁၢင်ႈ မၼ်းမီးယၢင်ႇတႄႉၼႆၵေႃႈ မၼ်းၵေႃႈယဝ်ႉၵႂႃႇၵမ်းလဵဝ်ၼၼ်ႉၼႃႇ။ မၼ်းပဵၼ်ဢၼတ်ႉတသၽေႃး ၵွပ်ႈပိူဝ်ႈမၵ်းမၼ်ႈ မၼ်းမၵ်းမၼ်ႈဝႃႈ မၼ်းမီးယဝ်ႉၼႃႇ။ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉၼႆ သဵင်ၼၼ်ႉၵေႃႈ မၼ်းပဵၼ်ဢၼတ်ႉတၵူၺ်း မၼ်းမီးသဵင်ၵေႃႉၼႆႉၵေႃႉၼၼ်ႉ။ ႁၢင်ႈၼၼ်ႉၵေႃႈ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈၵဝ် မၼ်းမီးႁၢင်ႈၼႆႉႁၢင်ႈၼၼ်ႉ။ ဢၢႆၼၼ်ႉၵေႃႈ မၼ်းပဵၼ်ဢၼတ်ႉတၵူၺ်း။ ဢရသႃႇၼၼ်ႉၵေႃႈ မၼ်းၵေႃႈပဵၼ်ဢၼတ်ႉတၵူၺ်းၼႆ။ ၵၢၼ်တုမ်ႉတိူဝ်ႉၼၼ်ႉၵေႃႈ ပဵၼ်ဢၼတ်ႉတၵူၺ်း။ ဢၼ်ၸိူၵ်ႈဢမ်ႇၸိူၵ်ႈ မၼ်းယူႇၼႂ်းၸႂ်ၼၼ်ႉၵေႃႈ မၼ်းၵေႃႈပဵၼ်ဢၼတ်ႉတၵူၺ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇတၼ်းႁႂ်ႈၵႂႃႇထိုင်တီႈဢၼ်ၸိူၵ်ႈဢမ်ႇၸိူၵ်ႈၼၼ်ႉၼႃႇ မၼ်းတတ်းပဵၼ်ဢၼတ်ႉတသၽေႃးၵႂႃႇၵမ်းလဵဝ်။ ပေႃးဝႃႈမၼ်းတတ်းပဵၼ်ဢၼတ်ႉတသၽေႃးၵႂႃႇၵမ်းလဵဝ်ၵေႃႈ မၼ်းယွမ်းႁပ်ႉဝႃႈ မၼ်းဢမ်ႇမီးသင်တႄႉ။ သဵင်ၵေႃႈဢမ်ႇမီး ႁၢင်ႈၵေႃႈဢမ်ႇမီး ဢၢႆၵေႃႈဢမ်ႇမီး ဢရသႃႇၵေႃႈဢမ်ႇမီး တူဝ်ၵေႃႈဢမ်ႇမီး ၸႂ်ၵေႃႈဢမ်ႇမီး ၼၼ်ႉၼႃႇ။ ဢၼ်ၼႆႉမၼ်းၵေႃႈပဵၼ်လၢႆးတႅပ်း တင်ႈတႄႇငဝ်ႈမၼ်းဢွၼ်တၢင်း မိူဝ်ႈႁဝ်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶၸိူဝ်းၼၼ်ႉၼႆၵေႃႈ ႁဝ်းၵေႃႈဢဝ်ၼႆႉၸႂ်ႉတိုဝ်းၵမ်ၵႂႃႇ ႁႂ်ႈမီးပဵၼ်ပႁုသုတဝႆႉ ယဝ်ႉၵေႃႈ ပဵၼ်ပႁုသုတဝႆႉ ယဝ်ႉၵေႃႈ ၸႂ်ႉတိုဝ်းတၢမ်ၵႂႃႇ ႁႂ်ႈႁႃၵၢၼ်ႁႂ်ႈမၼ်းႁဵတ်းၼႆၼၼ်ႉၼႃႇ။ ၵၢၼ်ဝိပသ်သၼႃႇၺၢၼ်ႇၼႆႉ ဢမ်ႇၸႂ်ႈဝႃႈယူႇၼိမ်ၼိမ် ဢမ်ႇမီးၵၢၼ်ႁႂ်ႈမၼ်းႁဵတ်း။ ၸွင်ႇတေဝႃႈ မၼ်းမႃးယႃႉတၢင်းသင်သေဢမ်ႇဝႃႈၼႆ ႁႂ်ႈႁဝ်းႁူႉႁႃႁၢၵ်ႈႁႃငဝ်ႈၼၼ်ႉၼႃႇ။ ဢေႃႈ မၼ်းဝူၼ်ႉလွင်ႈတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉလွင်ႈတၢင်းလင်၊ ဝူၼ်ႉလွင်ႈတၢင်းၼႃႈၼႆႉၵေႃႈ ႁူႉဝႃႈမၼ်းဝူၼ်ႉလွင်ႈတၢင်းၼႃႈ။ ၸွင်ႇတေဝႃႈ လွင်ႈတၢင်းၼႃႈလႄႈတၢင်းလင်ၼႆႉ မၼ်းဢမ်ႇမီးတႄႉၼၼ်ႉၼႃႇ၊ ႁႂ်ႈယူႇၵပ်းပတ်ႉၸုပၼ်ႇၼႆၼၼ်ႉၼႃႇ။ ၸွင်ႇတေဝႃႈ ဢၼ်တီႈယူႇၵပ်းပတ်ႉၸုပၼ်ႇ တီႈဢၼ်မၼ်းသဵတ်ႈၸႃႇမၢၼ်ႇမၢၼ်ႇမႅၼ်ႈမႅၼ်ႈတႄႉတႄႉၼႆၼၼ်ႉ ဢၼ်ႁွင်ႉဝႃႈ သဵတ်ႈၸႃႇသီႇပႃးၼၼ်ႉၼႃႇ။ တုၵ်ႉၶသဵတ်ႈၸႃႇၼၼ်ႉၼႃႇ။ တုၵ်ႉၶဢၼ်မီးတႄႉ ၼႂ်းတုၵ်ႉၶသဵတ်ႈၸႃႇ ဢၼ်တီႈမီးတႄႉ ပဵၼ်ႁိုဝ်လႃႇၼႆ။ ပေႃးႁဝ်းဝႃႈ ဢဝ်ၵၢၼ်လေႃးၵဝႃႈၼႆတႄႉၵေႃႈ ပေႃးႁဝ်းထွမ်ႇႁဝ်းယိၼ်းတႄႉၵေႃႈ ႁဝ်းၵေႃႈယိၼ်းမႃး လၢႆတီႈလၢႆတၢင်း ပိူၼ်ႈၵေႃႈဝႃႈယူႇ။ တုၵ်ႉၶသဵတ်ႈၸႃႇၼႆႉ မၼ်းပဵၼ်ၵိူတ်ႇဝႃႈ ၵႄႇဝႃႈ ၸဵပ်းဝႃႈ တၢႆဝႃႈ မၼ်းၵေႃႈမိူၼ်ၵၼ်ၵူႈၵေႃႉလူး။ သႃႇသၼႃႇပိူၼ်ႈၵေႃႈမီးယူႇလူး၊ ဢမ်ႇဝႃႈသႃႇသၼႃႇဢၼ်လႂ်ၵေႃႈ ပိူၼ်ႈၵေႃႈမီးယူႇလူး ၵၢၼ်ၵိူတ်ႇ ၵၢၼ်ၵႄႇ ၵၢၼ်ၸဵပ်း ၵၢၼ်တၢႆၼၼ်ႉၼႆႉ ႁဝ်းၵေႃႈတေၶႂ်ႈဝႃႈၵေႃႈ ႁဝ်းတေဝႃႈလႆႈယူႇ။ မၼ်းၵေႃႈပဵၼ်သၽႃႇဝၶွင်လေႃးၵ။ ပေႃးမီးၵိူတ်ႇၶိုၼ်ႈမႃးၵေႃႈ မၼ်းတိုၼ်းၵႄႇ၊ ပေႃးမီးၵႄႇၶိုၼ်ႈမႃးၼႆၵေႃႈ မၼ်းတိုၼ်းမီးၸဵပ်း မီးၶႆႈ မီးၼၢဝ်၊ ပေႃးမီးၸဵပ်း မီးၶႆႈ မီးၼၢဝ်ၶိုၼ်ႈမႃးၼႆၵေႃႈ မၼ်းၵေႃႈတိုၼ်းမီးတၢႆ။ မၼ်းၵေႃႈဢမ်ႇပိူင်ႈသင်လူးၼႆ။ ပုတ်ႉထသႃႇသၼႃႇႁဝ်းၵေႃႈ သႃႇသၼႃႇပိူၼ်ႈၵေႃႈ မီးမိူၼ်ၵၼ်ၼင်ႇၵဝ်ႇလူးၼႆ။ ပေႃးႁဝ်းဢမ်ႇပွင်ႇၸႂ်ၸိူင်ႉၼၼ်ယဝ်ႉၸိုင်ၼႆ ၼင်ႇႁိုဝ်လႄႈ ႁဝ်းတေယွမ်းႁပ်ႉလႆႈၼႆၼၼ်ႉၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈဝႃႈ ၼင်ႇႁိုဝ်လႄႈ ႁဝ်းတေယွမ်းႁပ်ႉလႆႈၼၼ်ႉၼႆ ႁဝ်းတေမႃးၼင်ႈလပ်းတႃ ဢဝ်ဝိပသ်သၼႃႇ ၺၢၼ်ႇပိင်ႇၺႃႇ သမႃႇတိထိ ႁၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈၼႆ။ ၼင်ႇႁိုဝ်လႄႈ ႁဝ်းတေယုမ်ႇဝႃႈ ၼႂ်းတူဝ်ၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ တူဝ်ႁဝ်းၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ၼႂ်းရုပ်ႈထၢတ်ႈဢၼ်ဝႃႈၼၼ်ႉ ၶိူင်ႈတႃႇတေဢၼ်တိုဝ်းၵမ်ၼႆႉ ဝႃႈတႄႉတႄႉ ၶိူင်ႈတႃႇဢၼ်တေတိုဝ်းၵမ် ႁဵတ်းႁၢႆႉႁဵတ်းလီ ႁဵတ်းၵုသူဝ်ႇ ဢၵုသူဝ်ႇ ပိူၼ်ႈႁွင်ႉဝႃႈ ၶိူင်ႈမိုဝ်းတႃႇတေတိုဝ်းၵမ် ၼႃႇ ႁဵတ်းလမ်ႁဵတ်းၶၢဝ်ၼႆႉ ႁဵတ်းလမ်ၵေႃႈ ႁဵတ်းဢၵုသူဝ်ႇ၊ ႁဵတ်းၶၢဝ်ၵေႃႈ ႁဵတ်းၵုသူဝ်ႇ၊ ႁဵတ်းဢမ်ႇလမ်ဢမ်ႇၶၢဝ်ၵေႃႈ ႁဵတ်းလေႃးၵုတ်ႉတရႃႇၼႆႉ။ လေႃးၵုတ်ႉတရႃႇၼႆႉ မၼ်းၼိူဝ်ယူႇဢၼ် မၼ်းၼိူဝ်ဢၼ်တုၵ်ႉၶလႄႈသုၶတင်းၼၼ်ႉၼႃႇ။ ဢၼ်ၼိူဝ်တုၵ်ႉၶသုၶတင်းၼၼ်ႉ ပွင်ႇဝႃႈ မၼ်းယွမ်းႁပ်ႉတုၵ်ႉၶၼၼ်ႉၼႃႇ။ ၼႆႉ ၸင်ႇလႆႈဝႃႈ လၢႆးၵုတ်ႉတရႃႇ လၢႆးလေႃးၵုတ်ႉတရႃႇၼၼ်ႉၼႆႉ တေလႆႈႁၼ်သဵတ်ႈၸႃႇ တီႈဢၼ်မၼ်းပေႃႇၵိူတ်ႇၶိုၼ်ႈတႄႉ ၼႂ်းတူဝ်ႁဝ်း ၼႂ်းရုပ်ႈထၢတ်ႈႁဝ်းၼၼ်ႉ။ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈၼႃႇၼႆႉ မၼ်းမီးၸဵပ်းၼၼ်ႉၼႃႇ။ ၸဵပ်းၼၼ်ႉၼႃႇ မၼ်းပဵၼ်တုၵ်ႉၶသဵတ်ႈၸႃႇ။ ၵူၺ်းၵႃႈ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း ႁႂ်ႈႁဝ်းႁူႉပွင်ႇဝႃႈ မၼ်းပဵၼ်ၵၢၼ်မၼ်း။ ဢၼ်ၼႆႉၼႃႇ ဢၼ်တီႈဝႃႈ ႁႂ်ႈႁူႉပွင်ႇၸႅင်ႈလႅင်းၸႂ် တီႈဝႃႈမၼ်းပဵၼ်ၵၢၼ်မၼ်းၼႆႉ မၼ်းပဵၼ်ၺၢၼ်ႇသမႃႇတိထိၼၼ်ႉၼႃႇ။ ပေႃးႁဝ်းတူၺ်းယူႇ မၼ်းဢွၵ်ႇမႃးလႆႈ ႁဝ်းဝႃႈႁၼ်ၸဵပ်းၵူၺ်း မၼ်းပႆႇၸႂ်ႈၺၢၼ်ႇသမႃႇတိထိတိူဝ်ႉ။ မၼ်းယင်းတိုၵ်ႉ တိုၵ်ႉပဵၼ်ၺၢၼ်ႇယူဝ်းယူဝ်းၵူၺ်းၼင်ႇၵဝ်ႇ၊ မၼ်းၵေႃႈႁၼ်ယၢပ်ႇမိူၼ်ၼင်ႇ ယူဝ်းယူဝ်း မိူၼ်ၵူၼ်းၸဵပ်းႁၼ်ယူဝ်းယူဝ်းၵူၺ်းၼင်ႇၵဝ်ႇ။ မၼ်းၵေႃႈမီးၸဵပ်း မီးၶႆႈ မီးၼၢဝ်။ ၵူၼ်းႁဝ်း ပေႃးၼင်ႈႁိုင်တႄႉၵေႃႈ ႁူႉဝႃႈမၼ်းလူဝ်ႇၸဵပ်း၊ ပေႃးၼွၼ်းႁိုင်တႄႉၵေႃႈ ႁူႉဝႃႈမၼ်းလူဝ်ႇၵူၼ်ႈ၊ ပေႃးယၢင်ႈႁိုင်တႄႉၵေႃႈ ႁူႉဝႃႈမၼ်းလူဝ်ႇၵူၼ်ႈၵူၺ်းၼင်ႇၵဝ်ႇ။ မၼ်းၵေႃႈဢမ်ႇပိူင်ႈသင်ၵႃႈႁိုဝ်ၼႆ။ သင်ဝႃႈမၼ်းၶႂ်ႈထၢမ်ၼႆၵေႃႈ ၼႂ်းၸႂ်ႁဝ်းၵေႃႈ မၼ်းတေမီးၶေႃႈထၢမ်ယူႇၼင်ႇၵဝ်ႇ။ ၼင်ႈ ႁူႉဝႃႈမၼ်းၼင်ႈႁိုင်ၵေႃႈ မၼ်းၵေႃႈၸဵပ်းၵူၺ်းၼႃႇ၊ မၼ်းသမ်ႉၸၢင်ႈၵႂႃႇပိူင်ႈတီႈလႂ်လႃႇ။ ႁူႉဝႃႈၼွၼ်းႁိုင် မၼ်းၵေႃႈၵူၼ်ႈၵူၺ်းၼေႃႈ၊ မၼ်းသမ်ႉၸၢင်ႈၵႂႃႇပိူင်ႈတီႈလႂ်လႃႇ။ ႁူႉဝႃႈတဵဝ်းၵႂႃႇတဵဝ်းမႃး မၼ်းၵေႃႈၵူၼ်ႈၵူၺ်းၼေႃႈ၊ မၼ်းသမ်ႉတေၵႂႃႇပိူင်ႈတီႈလႂ်လႃႇၼႆ ႁဝ်းတေမီးၶေႃႈထၢမ်ၸိူင်ႉၼၼ်ယူႇ။ ပေႃးႁဝ်းဢမ်ႇမီးၺၢၼ်ႇသမႃႇတိထိ ၵႂႃႇႁၼ်ဢၼ်သၽေႃးဢၼ်တႄႉမၼ်းၵႃႈႁဝ်းဝႃႈ ၸင်ႇလႆႈဝႃႈ ၺၢၼ်ႇဝိပသ်သၼႃႇၺၢၼ်ႇဢၼ်ဝႃႈၼၼ်ႉ ၺၢၼ်ႇႁၼ်ႁူႉၼၼ်ႉၼႆႉ တေလႆႈမီးသမႃႇတိထိ ပဵၼ်ၵေႃႉဢၼ်ၵႂႃႇႁၼ်၊ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉဢၼ်ၸီႉပၼ်ၼႆၼႃႇ။ မၼ်းတေလႆႈမီးသွင်တူဝ် ႁၼ်လႄႈဝူၼ်ႉၸွမ်းၵၼ်ၼၼ်ႉၼႃႇ။ ပေႃးႁဝ်းဢမ်ႇမီးသွင်တူဝ်ၼႆၼႆၵေႃႈ မၼ်းၵေႃႈႁၼ်ယူႇၸိူင်ႉၼၼ်ၵေႃႈ မၼ်းၵေႃႈဢမ်ႇပိူင်ႈႁဝ်းၼင်ႇၵဝ်ႇ။ ပိူၼ်ႈဝႃႈတုၵ်ႉၶၵေႃႈ ႁူႉဝႃႈမၼ်းပဵၼ်တုၵ်ႉၶၵူၺ်းၼင်ႇၵဝ်ႇ။ တုၵ်ႉၶမၼ်းသမ်ႉပဵၼ်ၸိူင်ႉတႄႉၼႆ ႁဝ်းတေဢမ်ႇႁူႉထိုင်လိုၵ်ႉလိုၵ်ႉၼၼ်ႉၼႃႇ။ ဢၼ်ၼႆႉ ပေႃးႁဝ်းႁူႉထိုင်လိုၵ်ႉလိုၵ်ႉၼႆ ႁဝ်းတေဝၢင်းလႆႈၼၼ်ႉၼႃႇ၊ ႁဝ်းတေဢမ်ႇယိုတ်းဢဝ်။ ပေႃးႁဝ်းဢမ်ႇယိုတ်းၼႆ မၼ်းတေၵႂႃႇတၢင်းၼႃႈတိၵ်းတိၵ်းဢႃႈ။ မၼ်းပေႃႇၵေႃႈ ႁဝ်းဢမ်ႇၵူဝ်ၼႆ။ ဢၼ်ၼႆႉၵေႃႈ လမ်ႇလွင်ႈ ပၢႆးႁူႉၼႆႉၵေႃႈ တၢင်းႁူႉၼႆႉၵေႃႈ ပေႃးႁဝ်းဢမ်ႇႁူႉလႃးလႃး ၼႆၵေႃႈ ႁဝ်းဢမ်ႇပွင်ႇၸႂ် ႁဝ်းဢမ်ႇႁူႉလႃးလႃးၼႆၵေႃႈ ႁႂ်ႈႁဝ်းဢမ်ႇလႆႈၼင်ႇၵဝ်ႇ။ ပေႃးႁဝ်းႁူႉၼႆၵေႃႈ မၼ်းၵေႃႈတေၶႅၼ်းၼိုင်ႈၼိုင်ႈၼၼ်ႉၼႃႇ၊ ႁဝ်းတေဝၢင်းလႆႈဝႆးၼၼ်ႉၼႃႇ။ ပေႃးႁဝ်းဢမ်ႇႁူႉၼႆၵေႃႈ ၸႂ်ႉၵႂၢမ်းၼူၵ်ႇၼႃ တိုဝ်ႉတၼ်ဝၢင်းၵႂႃႇ သင်ဢၼ်ၼႆၵေႃႈ မၼ်းၵေႃႈမေႃလႆႈယူႇၼင်ႇၵဝ်ႇ၊ ဢမ်ႇလႆႈတႄႉ ဢမ်ႇဝႃႈၼင်ႇၵဝ်ႇ။ ႁဝ်းတေလႆႈႁတ်းႁၢၼ် တီႈဢမ်ႇၼိုင်တူင်ႉ သူးတေႃႇ ၶႂ်ႈပဵၼ်ႁၢင်ႈပဵၼ် ၸုၼ်ႉတူဝ်လႆႈ ၸုၼ်ႉၸႂ်လႆႈ ၸုၼ်ႉၸဵပ်းလႆႈၼႆၵေႃႈ မၼ်းၵေႃႈဢမ်ႇၸၢင်ႈဝႃႈ မေႃၶဝ်ႈၵႂႃႇယူႇ၊ ဢမ်ႇၸႂ်ႈဝႃႈ လူဝ်ႇလႆႈမေႃတႄႉတႄႉၼင်ႇၵဝ်ႇ။ ၵူၺ်းၵႃႈ ပေႃးဢၼ်ၵေႃႉမေႃဝူၼ်ႉ လၢႆၸိူဝ်ႉလၢႆလွင်ႈ ဝူၼ်ႉလၢႆမဵဝ်းၼႆၵေႃႈ လီႁူႉဝႆႉယူႇ။ ပေႃးႁူႉယဝ်ႉၵေႃႈ မၼ်းတေဝၢင်းလႆႈ၊ ပေႃးဢမ်ႇႁူႉၼႆ မၼ်းတေမီးၵႂၢမ်းသူင်သႆ၊ ပိူၼ်ႈႁွင်ႉဝႃႈ ဝိၸိၵိတ်ႉသႃႇၼႆႉ။ ၵၢၼ်ယုမ်ႇၽိတ်းၼႆႉ မၼ်းတေမီးတိၵ်းတိၵ်းဢႃႈ၊ မၼ်းတေထၢင်ႇၽိတ်းတိၵ်းတိၵ်း။ တွၼ်ႈၼင်ႇၽြႃးပဵၼ်ၸဝ်ႈဝႃႈၼႆၵေႃႈ ယင်းဢမ်ႇယုမ်ႇၼၼ်ႉၼႃႇ။ ယႃႇပေဝႃႈတၢင်ႇၸိူဝ်ႉတိူဝ်ႉ၊ ယႃႇပေဝႃႈမႁႃႇသႃႇဝၵ ဢၵ်ႉၶရသႃႇဝၵ ပၵတိသႃႇဝၵတိူဝ်ႉ။ ဢၼ်ၼၼ်ႉၵေႃႈ မၼ်းမီး ၸိူင်ႉႁိုဝ်ၼႆ မၼ်းမီးပၢႆးဝူၼ်ႉတီႈဝႃႈ ၸိူင်ႉႁိုဝ် ႁၼ်ၸဵပ်း၊ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း၊ ဢၼ်ၼႆႉၵေႃႈ လမ်ႇလွင်ႈဢဝ် ၵမ်းၶေႃႈၼႆႉၼႃႇ။ ႁႂ်ႈႁဝ်းပွင်ႇၸႂ်ဝႃႈ ႁၼ်ၸဵပ်း ၸဵပ်းၼႆႉ မၼ်းပဵၼ်ၵၢၼ်မၼ်းၼႆႉ တေလႆႈပွင်ႇဝႃႈ ၸႂ်ဝႃႈ မၼ်းဢမ်ႇၸႂ်ႈၵၢၼ်ႁဝ်းၼၼ်ႉၼႃႇ၊ မၼ်းပဵၼ်ၵၢၼ်မၼ်းၵူၺ်း။ မၼ်းပဵၼ်ၵၢၼ်မၼ်းၵေႃႈ ႁႂ်ႈမၼ်းႁဵတ်းၵၢၼ်မၼ်းၼၼ်ႉၼႃႇ။ ႁၼ်ၸဵပ်း ႁူႉဝႃႈၸဵပ်းၼႆႉ၊ ႁၼ်ၸဵပ်း ၸဵပ်းၼႆႉ ပဵၼ်ၵၢၼ်မၼ်း။ ၵေႃႈၼႆ ၵွပ်ႈပိူဝ်ႈသင်ၼႆ ပေႃးမၼ်းမီးၶေႃႈထၢမ်ၼႃႇ ႁဵတ်းသင်မၼ်းဢမ်ႇၸႂ်ႈၵၢၼ်ႁဝ်းလႃႇ။ ၶွင်ဢၼ်ႁဝ်းၵႂႃႇႁူႉတႄႉတႄႉ မၼ်းဢမ်ႇၸႂ်ႈမီးတီႈၼၼ်ႈၼေႃႈ။ ၵၢၼ်မၼ်းၼၼ်ႉ ဝႃႈၼႆႉ မၼ်းပဵၼ်သၽေႃးထၢတ်ႈ လိၼ်ၼမ်ႉလူမ်းၾႆးၼၼ်ႉၼႃႇ။ ၸဵပ်းမၼ်းပဵၼ်ၵၢၼ်မၼ်းၼႆႉ။ ၸဵပ်းၼႆႉ မၼ်းမီးၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၸွင်ႇတေဝႃႈ မၼ်းပဵၼ်ၵၢၼ်မၼ်းယူႇယဝ်ႉ။ ပေႃးမၼ်းပဵၼ်ၵၢၼ်ႁဝ်းတႄႉၼႆ ႁွၼ်ႉလႄႈ မႆႈလႄႈ ၵတ်းလႄႈ ဢၼ်ၼႆႉ ႁဝ်းတေၵႂႃႇမၵ်းမၼ်ႈ ႁဝ်းတေၵႂႃႇသင်ႇဢဝ်ၼႃႇ။ ပေႃးႁဝ်းဝႃႈပဵၼ်ၵၢၼ်ႁဝ်း ပေႃးဝႃႈမၼ်းပဵၼ်ၵၢၼ်မၼ်းၼႆၵေႃႈ ဢေႃႈ မၼ်းပဵၼ်လွင်ႈၶွင်မၼ်းၵူၺ်းၼင်ႇၵဝ်ႇ မၼ်းဢမ်ႇၸႂ်ႈလွင်ႈၶွင်ႁဝ်း။ မၼ်းပဵၼ်လွင်ႈၶွင်မၼ်းၵူၺ်း မၼ်းဢမ်ႇၸႂ်ႈလွင်ႈၶွင်ႁဝ်း မၼ်းႁဵတ်းၵၢၼ်မၼ်းယူႇယဝ်ႉ။ ဢၼ်ၼႆႉၵေႃႈ ႁဝ်းတေဝၢင်းလႆႈၼၼ်ႉၼႃႇ ဝႃႈမၼ်းဢမ်ႇၸႂ်ႈတူဝ်ၵဝ်ၼၼ်ႉၼႃႇ ပေႃးတေဝႃႈသိုဝ်ႈသိုဝ်ႈၵေႃႈ ပေႃးဝႃႈမၼ်းပဵၼ်ၵၢၼ်မၼ်းယဝ်ႉၼႆၵေႃႈ မၼ်းပဵၼ်သၽေႃးထၢတ်ႈ လိၼ်ၼမ်ႉလူမ်းၾႆး ႁဝ်းဢမ်ႇဢုပ်ႉပိူင်ႇလႆႈ ႁဝ်းဢမ်ႇသင်ႇလႆႈ ႁဝ်းဢမ်ႇၸီႉလႆႈ ႁဝ်းဢမ်ႇၸွမ်းလႆႈ။ ႁဝ်းၸွမ်းၵေႃႈ ၶွင်မၼ်းပဵၼ်ၵၢၼ်မၼ်းၼႃႇ မၼ်းတေမီးဢထိပ်ႉပႄႇႁႅင်းလႃႈ။ ႁဝ်းၵႂႃႇသင်ႇၵေႃႈ ၶွင်ဝႃႈမၼ်းပဵၼ်ၵၢၼ်မၼ်းၼႃႇ မၼ်းၶႂ်ႈႁဵတ်းသင်ၵေႃႈႁဵတ်း မၼ်းဢမ်ႇၸႂ်ႈၽွင်းငမ်းလႆႈလူး မၼ်းပဵၼ်ၵၢၼ်ၶွင်မၼ်းလူး။ ဢၼ်ၼႆႉႁဝ်းပွင်ႇၸႂ်ဝႃႈ ၵၢၼ်မၼ်း ဢမ်ႇၸႂ်ႈၵၢၼ်ႁဝ်း။ ၵေႃႈၼႂ်းၵၢၼ်ႁဝ်း တေလႆႈႁဵတ်းၸိူင်ႉလႂ်ၼႆ သၢဝ်ႁႃႁဵတ်ႇႁၢၵ်ႈငဝ်ႈ ႁၼ်ၸဵပ်း ႁူႉဝႃႈၸဵပ်းၼႆႉမီးတီႈလႂ်၊ ဢၼ်ႁူႉဝႃႈၸဵပ်းၼႆႉမီးတီႈလႂ် ဢၼ်ၼႆႉထုၵ်ႇလီပဵၼ်ၵၢၼ်ႁဝ်း။ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း ဢၼ်ႁူႉဝႃႈၸဵပ်းၼႆႉ မၼ်းပဵၼ်ၵၢၼ်ၽႂ် ၼႆႉပဵၼ်ၵၢၼ်ႁဝ်း။ မိူဝ်ႈၸဝ်ႉၼႆႉ မၼ်းပဵၼ်ၵၢၼ်မၼ်း ဢၼ်ႁၼ်ၼႆႉပဵၼ်ၵၢၼ်မၼ်း ႁၼ်ဝႃႈမၼ်းပဵၼ်ၵၢၼ်မၼ်း ဢၼ်ႁူႉၼႆႉပဵၼ်ၵၢၼ်ႁဝ်း။ တေလႆႈႁူႉဝႃႈ ဢၼ်ႁူႉၸၵ်းၸဵပ်းတႄႉတႄႉ မၼ်းမီးတီႈလႂ်ၼႆ သၢဝ်ႁႃႁဵတ်ႇႁၢၵ်ႈငဝ်ႈ ဢၼ်ႁူႉၸၵ်းဝႃႈမၼ်းၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ဢၼ်ႁူႉၼႆႉပဵၼ်ၼၢမ်ႇ ဢၼ်ႁူႉၸၵ်းဝႃႈမၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵူၺ်းၼႆႉ ဢၼ်ႁူႉၼၼ်ႉ မၼ်း ပေႃးၵႂႃႇႁူႉတႄႉၼႆႉ ပွင်ႇဝႃႈ မၼ်းဢမ်ႇမီးႁူဝ် မၼ်းဢမ်ႇမီးၶႃ မၼ်းဢမ်ႇမီးမိုဝ်း မၼ်းဢမ်ႇမီးတိၼ် မၼ်းဢမ်ႇမီးၼင် မၼ်းဢမ်ႇမီးဢဵၼ် မီးလုၵ်ႇ မၼ်းဢမ်ႇမီးပိူၼ်ႈႁဵတ်းပၼ် ဢမ်ႇမီးၵေႃႉၼႃႈၵေႃႉၼႆႉႁဵတ်းပၼ် မၼ်းပဵၼ်သၽေႃးၶွင်မၼ်း။ တႂ်ႈတႂ်ႈၼိူဝ်ၼိူဝ်ႁဵတ်းပၼ်ဝႃႈ မဵဝ်းၼႆႉႁဵတ်းပၼ် မဵဝ်းၼႃႈႁဵတ်းပၼ်ဝႃႈ မၼ်းဢမ်ႇမီး။ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်မၼ်းသိုပ်ႇပဵၼ်သိုပ်ႇလူႉယူႇၵူၺ်း မၼ်းဢမ်ႇမီးသင်တႄႉ။ မီးၸႂ်ၵေႃႈ ဢၼ်တီႈၵႂႃႇႁူႉ ဝႃႈမၼ်းႁဵတ်းၵၢၼ်ၸိူင်ႉၼၼ် မၼ်းဢမ်ႇမီးတီႈႁူဝ် ဢမ်ႇမီးတီႈၶႃ ဢမ်ႇမီးတီႈမိုဝ်း ဢၼ်ၼႆႉမၼ်းပဵၼ်ၵၢၼ်ႁဝ်း ႁဝ်းထုၵ်ႇလီႁူႉ။ ဢၼ်တူဝ်ၵႂႃႇႁူႉတႄႉတႄႉၼႆႉ မၼ်းပဵၼ်ဝိၺ်ႇၺၢၼ်ႇ ပဵၼ်မၼေႃးဝိၺ်ႇၺၢၼ်ႇ ႁၼ်သၽေႃးဝႃႈ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၼႆႉၸင်ႇတေဝႃႈ ႁၼ်ၸဵပ်း ႁူႉဝႃႈၸဵပ်းၼႆႉမီးတီႈလႂ်ၼႆ ပဵၼ်သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈၼႃႇ၊ ႁၼ်ဝႃႈမၼ်းဢမ်ႇၸႂ်ႈၵဝ် မၼ်းဢမ်ႇပဵၼ်ၵဝ် မၼ်းဢမ်ႇပဵၼ်တူဝ်ၵဝ် ၵဝ်ၵေႃႈဢမ်ႇပဵၼ်တူဝ်မၼ်း။ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်းၼႆႉ ဢၼ်ၼႆႉၸင်ႇတေဝႃႈပဵၼ်သမ်ႇမႃႇတိတ်ႉထိလႆႈ။ ၵေႃႈၼႆ ပေႃးယူႇယူႇ မၼ်းၵႂႃႇႁၼ်ဝႃႈ မၼ်းပဵၼ်ႁူဝ်ၸဵပ်းလူး ဢၼ်ၶႃၸဵပ်းလူး မိုဝ်းၸဵပ်းလူး တွင်ႉၸဵပ်းလူးၼႆႉ ဢၼ်ၼႆႉ ပေႃးႁဝ်းၵႂႃႇမၵ်းမၼ်ႈဝႃႈ မၼ်းမီးၸိုဝ်ႈၼႆႉ ၵေႃႈပွင်ႇဝႃႈ ၶွင်မၼ်းပဵၼ်ၵၢၼ်မၼ်း ႁဝ်းသမ်ႉၶႂ်ႈဢဝ်မႃးပဵၼ်ၵၢၼ်ႁဝ်းၼၼ်ႉၼႃႇ။ မၼ်းဢဝ်ဢမ်ႇၸပ်းတီႈမၼ်းၼၼ်ႉၼႃႇ။ ၵၢၼ်မၼ်းၵေႃႈ ပေႃးႁဵတ်းယူႇယဝ်ႉ ႁဝ်းသမ်ႉၶႂ်ႈၵႂႃႇႁိမ်ဢဝ်မႃးပဵၼ်ၶွင်ႁဝ်းထႅင်ႈၼၼ်ႉၼႃႇ။ မၼ်းဢမ်ႇပဵၼ်လႆႈ။ ဢၼ်ၼႆႉ ႁဝ်းၵႂႃႇႁၼ်ၽိတ်း ပဵၼ်မိတ်ႉသႃႇတိတ်ႉထိပႅတ်ႈယဝ်ႉၼႃႇ။ မၼ်းဢမ်ႇႁၼ်ၸပ်းတႄႉတႄႉ မၼ်းဢမ်ႇႁၼ်ၵၢၼ်တူဝ်ၸဝ်ႈၵဝ်ႇၼၼ်ႉၼႃႇ။ မၼ်းၵႂႃႇႁၼ်ၵၢၼ်ပိူၼ်ႈပႅတ်ႈယဝ်ႉ။ မဵဝ်းဝႃႈ ၵၢၼ်ပိူၼ်ႈတႄႉ ႁဵတ်းႁႂ်ႈပိူၼ်ႈၶိုၼ်ႈယႂ်ႇၵူၺ်း။ မဵဝ်းဝႃႈ ၵၢၼ်ႁဝ်းတႄႉ ႁဝ်းလူဝ်ႇႁဵတ်းႁႂ်ႈႁဝ်းၶိုၼ်ႈယႂ်ႇၼၼ်ႉၼႃႇ။ ဢၼ်ၼႆႉၵူၺ်း မၼ်းၵေႃႈမီးသွင်ၶေႃႈၼႆႉ။ ၵၢၼ်ပိူၼ်ႈၼႆႉ ၶႂ်ႈႁဵတ်းၸိူင်ႉႁိုဝ်ဢႃႈ ႁဝ်းႁဵတ်းႁႂ်ႈပိူၼ်ႈၶိုၼ်ႈယႂ်ႇၵူၺ်းၼင်ႇၵဝ်ႇ။ တႃႇႁဝ်းတေၶိုၼ်ႈယႂ်ႇ မၼ်းဢမ်ႇမီးၼၼ်ႉၼႃႇ။ ပေႃးႁဝ်းဝႃႈ ပေႃးတေဢဝ်ၵႂၢမ်းတီႈၾင်း တီႈႁူၼိူဝ်ႉႁူလေႃးၵဝႃႈၵေႃႈဝႃႈ ႁဝ်းၶႂ်ႈႁဵတ်းသင်ၶႂ်ႈယဝ်ႉ ပေႃးႁဝ်းၵႂႃႇႁဵတ်းၵၢၼ်မၼ်းတႄႉ မီးမၼ်းၵူၺ်း မၼ်းတေၶိုၼ်ႈယႂ်ႇ။ ပေႃးႁဵတ်းၵၢၼ်ႁဝ်းၼႆၵေႃႈ မီးႁဝ်း ႁဝ်းတေၶိုၼ်ႈယႂ်ႇ။ ဢၼ်ၼႆႉ ၵၢၼ်ဝိပသ်သၼႃႇၺၢၼ်ႇၼႆႉ မၼ်းပဵၼ်ၵၢၼ်ႁဝ်း ဢမ်ႇၸႂ်ႈၵၢၼ်မၼ်း။ ဢၼ်ၼႆႉ ႁႂ်ႈႁဝ်းပွင်ႇသွင်ၶေႃႈၼႆႉၵူၺ်းၼင်ႇၵဝ်ႇ။ ဢၼ်ႁဝ်းထုၵ်ႇလီႁူႉၼႆႉ ႁူႉဝႃႈ မၼ်းမီးတီႈလႂ်။ ဢၼ်ၼႆႉ ႁွင်ႉဝႃႈ ငဝ်ႈမၼ်းႁူႉယဝ်ႉ။ မၼ်းမီးတူဝ် မီးၶႃ မီးမိုဝ်း မီးတိၼ်ၼေႃႈ။ မၼ်းမီးတူဝ်ႁူႉမႃးလၢႆၵူၺ်း။ ၵေႃႈၼႆ ပေႃးႁၼ်ၸိူင်ႉၼၼ်ယဝ်ႉၸိုင် ပေႃးပဵၼ်သမ်ႇမႃႇတိတ်ႉထိယဝ်ႉၼႆ ႁဝ်းတေမီးတၢင်းယိူၼ်ႉဢူတ်းၵၼ်ႈလႆႈ၊ ႁဝ်းတေဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶ။ ၵွပ်ႈပိူဝ်ႈဝႃႈ မၼ်းမီးႁူဝ် မီးၶႃ မီးမိုဝ်း မီးတိၼ် မီးတွင်ႉ မီးသႆႈ။ ဢၼ်တီႈႁဝ်းၵူဝ်ၼႆႉ ႁဝ်းဝႃႈမၼ်းမီးႁူဝ် မီးၶႃ မီးမိုဝ်း မီးတိၼ် မီးတွင်ႉ မီးသႆႈ။ ႁဝ်းဢမ်ႇၶႂ်ႈပၢႆႈမၼ်းၼႆၵေႃႈ ဝၼ်းၼိုင်ႈၸဝ်ႉၸဝ်ႉၵေႃႈ မၼ်းတိုၼ်းတေပၢႆႈႁဝ်းယူႇ ၶၼ်ႇထႃႇၼႆႉ။ ပေႃးထိုင်ၶိင်ႇၶၢဝ်းယၢမ်းမႃးၼႆႉ ထၢတ်ႈလိၼ်ၼမ်ႉလူမ်းၾႆးတႅၵ်ႇယဝ်ႉၼႆၵေႃႈ သေလၢႆတၢၼ်ႇႁိုဝ်ၵေႃႈ ဢမ်ႇလႆႈယဝ်ႉ။ ႁဝ်းတေလႆႈပၢႆႈမၼ်းဝၼ်းၸဝ်ႉၸဝ်ႉဢႃႈ။ ဢမ်ႇၶႂ်ႈပၢႆႈၵေႃႈ မၼ်းတိုၼ်းတေလႆႈပၢႆႈယူႇလီဢႃႈ။ ၼႆၸင်ႇတေဝႃႈ ႁႂ်ႈႁူႉဝႃႈ မၼ်းပဵၼ်ၵၢၼ်မၼ်းၵူၺ်းၼၼ်ႉၼႃႇ။ မၼ်းၵိူင်းၵႂႃႇတိၵ်းတိၵ်းၵူၺ်း မၼ်းႁိုဝ်ႈၶိင်ႇႁိုဝ်ႈၶၢဝ်းႁဝ်းၼႃႇ ႁိုဝ်ႈလႄႈ ႁဝ်းတေတူဝ်ႈတၼ်းမၼ်း ယႃႇပေႁႂ်ႈမၼ်းတူဝ်ႈတၼ်းႁဝ်းလႆႈၼၼ်ႉ။ မိူဝ်ႈမၼ်းယင်းတိုၵ်ႉမီးလၵ်ႉၶၼႃႇ 32 တဵမ်ထူၼ်ႈယူႇ ယင်းၸႂ်ႉႁႅင်းၵၢၼ်မၼ်းလႆႈယူႇၼႆ ႁဝ်းတေလႆႈၸႂ်ႉ ႁဝ်းတေလႆႈၸႂ်ႉႁႅင်းမၼ်း။ ပေႃးဢမ်ႇမီးမၼ်းၼႆၵေႃႈ တႃႇဢၼ်မၼ်းတေႁူႉ တူဝ်ၸႂ်ၸဝ်ႈၵဝ်ႇၼႆႉ မၼ်းႁူႉလႆႈၼၼ်ႉၼႃႇ တႃႇတေႁၼ်ၵၢၼ်ၸဝ်ႈၵဝ်ႇၼၼ်ႉ ႁိုဝ်ႈမၼ်းပွင်ႇဝႃႈ မၼ်းပဵၼ်ၵၢၼ်မၼ်း ၵူၺ်းၵႃႈ မၼ်းသမ်ႉၸွႆႈၵၢၼ်ႁဝ်းၼႆ ႁိုဝ်ႈပွင်ႇၸႂ် ၵၢၼ်မၼ်း မၼ်းသမ်ႉမႃးၸွႆႈၵၢၼ်ႁဝ်း ပေႃးႁဝ်းၵႂႃႇတူၺ်းၵၢၼ်မၼ်း ပေႃးႁဝ်းၵႂႃႇတူၺ်းၵၢၼ်မၼ်းၼႆ မိူၼ်ၼင်ႇႁဝ်းၵႂႃႇၸွႆႈမၼ်း ပေႃးဝႃႈႁဝ်းမႃးတူၺ်းၵၢၼ်ႁဝ်းၼႆ ပွင်ႇဝႃႈ မၼ်းမႃးၸွႆႈႁဝ်း ဢၼ်ဝႃႈၵၢၼ်မၼ်းၼၼ်ႉ မၼ်းၸွႆႈႁဝ်း ပေႃးႁဝ်းႁူႉၸၵ်းဝႃႈ ၵၢၼ်ႁဝ်းမီးတီႈလႂ်ၼႆ ႁွင်ႉဝႃႈ မၼေႃးဝိၺ်ႇၺၢၼ်ႇၼၼ်ႉ မၼ်းၵေႃႈငၢႆႈငၢႆႈၵူၺ်း ပေႃးသပ်းလႅင်းမႃးၵေႃႈ မၼ်းၵေႃႈဢမ်ႇၸႂ်ႈယၢပ်ႇဢႃႈ။ ၸွင်ႇတေဝႃႈ ႁဝ်းယႃႇပေၵႂႃႇဝူၼ်ႉဝႃႈ မၼ်းမီးၶႃ မီးမိုဝ်း မီးႁူဝ် မီးတိၼ် မၼ်းမီးတႄႉ။ ဢၼ်ၼႆႉ ပွင်ႇဝႃႈ ႁဝ်းႁၼ်တႄႉတႄႉ ပဵၼ်သမႃႇထိထိ တၢင်းႁတ်းႁၢၼ်ႁဝ်းၵေႃႈတေမီး ႁဝ်းတေဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶ။ ပေႃးႁဝ်းႁၼ်ၸိူင်ႉၼႆယူႇတိၵ်းတိၵ်းၸိုင် ၼႆၼႆႉပဵၼ်သမႃႇထိထိ ႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ထမ်းမီးႁဝ်းၵေႃႈႁၼ်။ ဢၼ်ၼႆႉႁွင်ႉဝႃႈ ဢၼ်ထမ်းမီးႁၼ်ၼၼ်ႉၼႆႉ ပဵၼ်သမုတယသဵတ်ႈၸႃႇ ပဵၼ်ငဝ်ႈမၼ်း ၵႂႃႇႁၼ်ၸပ်းငဝ်ႈမၼ်း။ ဢေႃႈ တီႈတႄႉတႄႉ ငဝ်ႈမၼ်း ႁၢၵ်ႈမၼ်းၼႆႉ မၼ်းလုၵ်ႉတီႈလႂ်မႃးၼႆႉ ပေႃးႁူႉၸၵ်းငဝ်ႈမၼ်း ႁၢၵ်ႈမၼ်းလုၵ်ႉတီႈလႂ်မႃးယဝ်ႉၼႆၵေႃႈ ပေႃးဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ဢမ်ႇၸႂ်ႈၵဝ် ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ ဢမ်ႇဝႃႈလႂ် မႃးတၢင်းလႂ်သေဢမ်ႇဝႃႈ ဢၼတ်ႉတ ၵႂႃႇတတ်းတီႈဢၼ်ၸႂ်ႁဝ်းႁူႉၼၼ်ႉၼႃႇ။ ယႃႇပေၵႂႃႇၸွမ်းတၢင်းတႂ်ႈ ယႃႇပေၶိုၼ်ႈၵႂႃႇတၢင်းၼိူဝ် တူၺ်းတီႈဢၼ်ၸႂ်ႁူႉၼၼ်ႉၼႃႇ တတ်းတီႈၼၼ်ႈၵူၺ်း မၼ်းတေမႃးၸူႉတီႈၼၼ်ႈၼႃႇ တင်းသဵင်ႈၼႆႉ ၼႂ်းၶၼ်ႇထႃႇၼႆႉ ပေႃးႁဝ်းဢမ်ႇတတ်းတီႈၼၼ်ႈၼႆ မၼ်းလၼ်ႇၵႂႃႇတၢင်းသၢႆႉ ၵေႃႈမၼ်းလၼ်ႇၵႂႃႇတၢင်းၼႃႈတိၵ်းတိၵ်း ၵေႃႈပဵၼ်ၵၢၼ်မၼ်းယူႇတိၵ်းတိၵ်း မၼ်းဢမ်ႇၸႂ်ႈၵၢၼ်ႁဝ်းယဝ်ႉ။ ဢၼ်ၼႆႉ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၸိုင်ၼႆ ၵူၺ်းၵႃႈမီးသမႃႇထိထိဢၼ်လဵဝ်ၵူၺ်းၼႆၵေႃႈ ဢမ်ႇယဝ်ႉၵၢၼ်ၼင်ႇၵဝ်ႇ။ ႁၼ်ယူႇလီလီ ၵူၺ်းၵႃႈ သမ်ႉမီးပၢႆးဝူၼ်ႉဝၢင်းၸွမ်းၼႆၵေႃႈ ဢမ်ႇလႆႈၼင်ႇၵဝ်ႇ။ မၼ်းတေလႆႈမီးပၢႆးဝူၼ်ႉၸွမ်းတိၵ်းတိၵ်းၼၼ်ႉၼႃႇ ၼႂ်းၺၢၼ်ႇပိင်ႇၺႃႇၼၼ်ႉ။ ဢၼ်မိူဝ်ႈၸဝ်ႉၵေႃႈ မၼ်းၵေႃႈဝူၼ်ႉၸွမ်းယူႇ၊ မၼ်းဢမ်ႇၸႂ်ႈဝႃႈဢမ်ႇဝူၼ်ႉၼင်ႇၵဝ်ႇ။ မၢင်ပွၵ်ႈမၼ်းၸုၼ်ႉတူဝ်လႆႈ ၵေႃႈၼႆ ပေႃးမၼ်းၸုၼ်ႉတူဝ်လႆႈ တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႆႉ မၼ်းႁၼ်လႅၵ်ႈလၢႆႈ။ ၵေႃႈၼႆ ပေႃးၸုၼ်ႉတူဝ်လႆႈ သမ်ႉၶိုၼ်းတေလႆႈၸုၼ်ႉၸႂ်ၵမ်းၼႆႉ။ ပေႃးဢမ်ႇဢထိပၢႆသပ်းလႅင်းၸိူင်ႉၼၼ်ၸိုင်ၼႆ မၼ်းတေယုမ်ႇယမ်ဝႃႈ ၵွပ်ႈပိူဝ်ႈတူဝ်ၵူၺ်း မၼ်းပဵၼ်တုၵ်ႉၶ မၼ်းတေမီးၸႂ်ယူႇၼႆ မၼ်းတေဝႃႈၸိူင်ႉၼၼ်။ ပေႃးႁဝ်းဢမ်ႇသပ်းလႅင်းပဵၼ်ၶၼ်ႈပဵၼ်တွၼ်ႈ ၵေႃႈၼႆ တေလႆႈယွမ်းႁပ်ႉ တုၵ်ႉၶဢၼ်ဝႃႈၼၼ်ႉ မၼ်းတေဝႃႈ မၼ်းတေပေႃႇၸိူင်ႉၼၼ်မႃး။ ဢၼ်တီႈဝႃႈမိူဝ်ႈၸဝ်ႉၼႆႉ မၼ်းပဵၼ်ၵၢၼ်မၼ်း ၸႂ်ႈဢေႃႈ ၼႂ်းရုပ်ႈၼႆႉ မၼ်းပဵၼ်ၵၢၼ်မၼ်း၊ ပေႃးမၼ်းမီးရုပ်ႈၵေႃႈယဝ်ႉၵူၺ်းၼႃႇ ၼႆ ႁဝ်းတေဝူၼ်ႉၸိူင်ႉၼၼ်ၼႃႇ။ မီးၼၢမ်ႇၵေႃႈလီယဝ်ႉလူး မီးရုပ်ႈၵေႃႈ ႁဝ်းတေဝူၼ်ႉၸိူင်ႉၼၼ်ၼႃႇ။ ဢၼ်ၸႃႉပိူၼ်ႈႁဵတ်းတႄႉတႄႉ မၼ်းတေမေႃပွင်ႇၼၼ်ႉမႃး မၼ်းတေပဵၼ်မိတ်ႉသႃႇပႅတ်ႈ ဢမ်ႇလႆႈၼင်ႇၵဝ်ႇ။ ၼႂ်းသမႃႇသင်ႇၵပ်ႉပၼၼ်ႉၼႆႉ တေလႆႈယွမ်းႁပ်ႉတုၵ်ႉၶၶၢၼ်ၸႂ်။ ဢၼ်တီႈႁဝ်းယွမ်းႁပ်ႉတုၵ်ႉၶၶၢၼ်ၸႂ်ၼၼ်ႉ မၼ်းပဵၼ်သဵၼ်ႈတၢင်းသၢႆတၢင်း မၵ်ႉၵသဵတ်ႈၸႃႇ ပဵၼ်သဵတ်ႈၸႃႇထီႉသၢမ် ပဵၼ်သဵတ်ႈၸႃႇထီႉသၢမ်။ မိူဝ်ႈၸဝ်ႉၼႆႉ ၵၢၼ်မၼ်းၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ၊ ၵၢၼ်ႁဝ်းၼႆႉ ပဵၼ်သမုတယသဵတ်ႈၸႃႇ။ လူဝ်ႇတူၺ်းႁႃငဝ်ႈမၼ်း မၼ်းပဵၼ်ၵၢၼ်ႁဝ်း။ ၵေႃႈလႆႈပဵၼ်ၵၢၼ်ႁဝ်းသေတႃႉ ပေႃးႁဝ်းႁူႉႁၼ်ငဝ်ႈမၼ်း ႁဝ်းသမ်ႉတေလႆႈၽႃႈတီႈဢၼ်ဝႃႈ မၼ်းပဵၼ်ၵၢၼ်ႁဝ်းၼင်ႇၵဝ်ႇ။ ႁဝ်းတေလႆႈဢဝ်ၶိူင်ႈတႃႇတေၵႂႃႇသပ်းမၼ်းဢွၵ်ႇ၊ ဢမ်ႇၸႂ်ႈဝႃႈပွႆႇလႄႈ ၵႂႃႇထႅမ်ႁႅင်းမၼ်းယူႇတႄႉတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ လဵင်ႉႁႂ်ႈမၼ်းယႂ်ႇတႄႉတႄႉၵေႃႈ ဢမ်ႇၸႂ်ႈ။ ႁၼ်ယဝ်ႉ သမ်ႉတေလႆႈၽႃႈ တေလႆႈဝၢင်း သမ်ႉတေလႆႈတတ်းပႅတ်ႈၼင်ႇၵဝ်ႇ။ ဢမ်ႇၸႂ်ႈဝႃႈ တေလႆႈဢဝ်မႃးပဵၼ်ၶွင်ၵဝ်ၼင်ႇၵဝ်ႇ ဢမ်ႇၸႂ်ႈ။ ၵေႃႈၼႆ ပေႃးမၼ်းႁူႉၸိူင်ႉၼၼ် သမ်ႇမႃႇသင်ႇၵပ်ႉပၼႆႉ ယွမ်းႁပ်ႉတုၵ်ႉၶ ယွမ်းႁပ်ႉတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉ။ ၵေႃႈၼႆ မၼ်းတေမီးၶေႃႈထၢမ်ဢႃႈ။ ၵွပ်ႈပိူဝ်ႈသင် သမ်ႉတေလႆႈယွမ်းႁပ်ႉတုၵ်ႉၶၼႆႉ မၼ်းတေမီးၶေႃႈထၢမ်မႃး။ ဢေႃႈ ၵွပ်ႈပိူဝ်ႈဝႃႈ တူဝ်ႁဝ်း ဢၼ်ဝႃႈရုပ်ႈထၢတ်ႈ မၼ်းပိုင်ႈဢိင်လႆႈ။ ၵွပ်ႈပိူဝ်ႈသင်ၼႆ မၼ်းပိုင်ႈဢိင်လႆႈလႃႇၼႆ မၼ်းပဵၼ်ပဵၼ်လူႉလူႉ မၼ်းသိုပ်ႇပဵၼ်သိုပ်ႇလူႉ မၼ်းပဵၼ်ပုၼ်ႇလႅၵ်ႈလၢႆႈၶၢႆႉဢဝ်တိၵ်းတိၵ်း မၼ်းပဵၼ်ၵၢၼ်ၶွင်မၼ်းၼႃႇ။ ၸႂ်ႁဝ်းၼၼ်ႉၵေႃႈ ဢၼ်တီႈႁဝ်းၵႂႃႇႁူႉၸွမ်းယူႇၼၼ်ႉၵေႃႈ ၼႆၵေႃႈ မၼ်းၵေႃႈဢမ်ႇပိုင်ႈဢိင်လႆႈ။ ၸႂ်တီႈၵႂႃႇႁူႉၼၼ်ႉ မၼ်းၵေႃႈသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉၵႂႃႇၸွမ်းၵၼ်ယူႇ။ တူဝ်ႁဝ်းၼၼ်ႉၵေႃႈ ဢၼ်တီႈႁဝ်းႁၵ်ႉၼႃႇၼၼ်ႉၵေႃႈ ဢမ်ႇပိုင်ႈဢိင်လႆႈ။ ၸႂ်ႁဝ်းတီႈဢၼ်ႁဝ်းႁၵ်ႉၼႃႇၼၼ်ႉၵေႃႈ ဢမ်ႇပိုင်ႈဢိင်လႆႈ။ ဢၼ်လႂ်တီႈဢၼ်ႁဝ်းဢမ်ႇပိုင်ႈဢိင်လႆႈၼၼ်ႉၼႆႉ ၼၼ်ႉၼႃႇ မၼ်းပဵၼ်တုၵ်ႉၶ။ မၼ်းမီးၵၢၼ်လႅၵ်ႈလၢႆႈလႄႈ ၸင်ႇတေႁွင်ႉဝႃႈ မၼ်းပဵၼ်တုၵ်ႉၶ။ ဢၼ်ၼႆႉ ႁူႉႁၼ်ပွင်ႇဝႃႈ တုၵ်ႉၶၼႆႉ တေလႆႈယွမ်းႁပ်ႉဝႃႈ မၼ်းမီးတႄႉ။ ၵွပ်ႈပိူဝ်ႈဝႃႈ ဢၼ်တီႈႁဝ်းႁၵ်ႉၼႃႇၼၼ်ႉၼႆႉ တူဝ်ႁဝ်းၸႂ်ႁဝ်းၼၼ်ႉ ႁဝ်းယင်းဢမ်ႇပိုင်ႈဢိင်လႆႈၼႆ ႁဝ်းၸင်ႇတေၵႂႃႇႁၵ်ႉဢၼ်လႂ်ဢဝ်လႃႇ။ ယွမ်းႁပ်ႉဝႃႈ ၸႂ်ႈတႄႉ ပဵၼ်တုၵ်ႉၶၼႆႉ။ ၵူၺ်းၵႃႈ မၼ်းယွမ်းႁပ်ႉဝႃႈ ၸႂ်တႄႉပဵၼ်တုၵ်ႉၶသေတႃႉၼႆၵေႃႈ ၼႂ်းတုၵ်ႉၶၼၼ်ႉ သမ်ႉတေၶိုၼ်းထၢမ်ၶိုၼ်းဝႃႈ ပေႃးၸိူင်ႉၼၼ် တူဝ်ၼႆႉ ဢမ်ႇၸႂ်ႈၸႂ်တူဝ်ၵဝ် ၸႂ်ယဝ်ႉ၊ ၸႂ်ၼႆႉ ဢမ်ႇၸႂ်ႈၸႂ်ၵဝ် ၸႂ်ယဝ်ႉ။ ၵူၺ်းၵႃႈ တုၵ်ႉၶၼႆႉ ပဵၼ်ၵဝ်။ တုၵ်ႉၶၼၼ်ႉလူး မၼ်းမၼ်ႈၵိုမ်းႁိုဝ် ဢမ်ႇမၼ်ႈၵိုမ်းႁိုဝ်ၼႆ ပေႃးဝႃႈမၼ်းမီးၶေႃႈထၢမ်ၵႂႃႇ တုၵ်ႉၶၼၼ်ႉ မၼ်းပဵၼ်ၽွၼ်း ပဵၼ်ဢၵျူဝ်းမၼ်းၵူၺ်းၼင်ႇၵဝ်ႇ၊ မၼ်းဢမ်ႇၸႂ်ႈပဵၼ်ဢၵျွင်း။ ၸင်ႇလႆႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ မၼ်းမႃးယဝ်ႉသုတ်းပၵ်းသုတ်းပိူင် တီႈဝႃႈ တုၵ်ႉၶဢမ်ႇမၼ်ႈၵိုမ်းၼၼ်ႉၼႃႇ။ ႁဝ်းဝႃႈ တူဝ်ဢမ်ႇမၼ်ႈၵိုမ်း ၸႂ်ဢမ်ႇမၼ်ႈၵိုမ်းၼႆႉ ယင်းၶႂ်ႈယုမ်ႇယူႇ။ ၵူၺ်းၵႃႈ တုၵ်ႉၶဢမ်ႇမၼ်ႈၵိုမ်းၼႆႉ ဢၼ်ၼႆႉ မၼ်းပဵၼ်လၢႆး တႃႇတေၵွၵ်းတိတ်ႉထိ တႃႇတေဢဝ်ဢတ်ႉတၵွႆပႅတ်ႈၼႆႉ တၢင်းသဵၼ်ႈတၢင်းသၢႆ တၢင်းမၵ်ႉၵသဵတ်ႈၸႃႇ ဢၼ်ဝႃႈၼၼ်ႉ တူဝ်ၼႆႉၵမ်းလဵဝ်ဢႃႈ တေလႆႈယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတၼၼ်ႉ။ ၸင်ႇလႆႈဝႃႈ ၸႂ်ဢႃႈ မၼ်းပဵၼ်တူဝ်တုၵ်ႉၶ၊ ၸႂ်ဢႃႈ မၼ်းၸႂ်ဢမ်ႇမၼ်ႈၵိုမ်း တူဝ်ဢမ်ႇမၼ်ႈၵိုမ်း ၸင်ႇလႆႈဝႃႈပဵၼ်တုၵ်ႉၶ။ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼႆႉ ဢၼ်ၼႆႉ မၼ်းပဵၼ်လွၼ်ႉမၼ်း။ ပေႃးမၼ်းဢမ်ႇမၼ်ႈၵိုမ်းၼႆ တေလႆႈႁဵတ်းႁိုဝ်လႃႇ။ ဢေႃႈ မၼ်းၵေႃႈဢမ်ႇဝႃႈလႆႈၼၼ်ႉၼႃႇ၊ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႃႇ၊ မၼ်းပဵၼ်ဢၼတ်ႉတၼၼ်ႉၼႃႇ။ မၼ်းၵေႃႈမႃးယဝ်ႉတီႈၶိုၼ်းဢၼ်ၼႆႉၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ တုၵ်ႉၶဢမ်ႇမၼ်ႈၵိုမ်း၊ မၼ်းပဵၼ်ပဵၼ်လူႉလူႉၼင်ႇၵဝ်ႇ၊ မၼ်းပဵၼ်ၽွၼ်းမၼ်းၵူၺ်း၊ မၼ်းဢမ်ႇၸႂ်ႈပဵၼ်ဢၵျွင်းမၼ်းၼႆႉ၊ မၼ်းပဵၼ်ဢၵျူဝ်းမၼ်းၵူၺ်းၼႆႉ။ ၸင်ႇလႆႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇၼႆႉ။ ဢၼ်လႂ်ဢမ်ႇမၼ်ႈၵိုမ်း တေလႆႈႁဵတ်းႁိုဝ်လႃႇ၊ မၼ်းပဵၼ်ႁိုဝ်လႃႇ၊ ပဵၼ်သုၶ တုၵ်ႉၶ ၵေႃႈပဵၼ်တုၵ်ႉၶၶိုၼ်းၵူၺ်းၼင်ႇၵဝ်ႇ။ တုၵ်ႉၶၼၼ်ႉ ၸွင်ႇမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈႁိုဝ်ၼႆ မၼ်းဢမ်ႇလႆႈၼႆ။ ပေႃးဢမ်ႇလႆႈ ပဵၼ်သင်လႃႇ၊ ဢၼတ်ႉတ ဢမ်ႇၸႂ်ႈၵဝ်။ မၼ်းၵေႃႈယဝ်ႉၵႂႃႇတီႈၼႆႈ ယွမ်းႁပ်ႉတုၵ်ႉၶ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတလႆႈ။ ဢၼ်ၼႆႉ ႁွင်ႉဝႃႈ ပဵၼ်သဵၼ်ႈတၢင်းသၢႆတၢင်း မၵ်ႉၵသဵတ်ႈၸႃႇ ပုၼ်ႈတႃႇ တႃႇတေသပ်းတတ်းငဝ်ႈမၼ်းလႆႈၼၼ်ႉ။ မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃး ဢၼ်လႂ်သေဢၼ်ၼႆႉ ႁႂ်ႈႁဝ်းႁူႉပဵၼ်တီႈဢၼ်ဝႃႈၼိုင်ႈ ၼႂ်းတူဝ် ၼႂ်းၸႂ် ၼႂ်းဝေႇတၼႃႇ သၢမ်ပိူင်ၼႆႉ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ တူဝ် ၸႂ် ဝေႇတၼႃႇ ဢမ်ႇမၼ်ႈၵိုမ်းၼၼ်ႉလႄႈၼႆႉ ၸင်ႇတေႁွင်ႉဝႃႈ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇမၼ်ႈၵိုမ်းၼႆႉ ၸင်ႇတေႁွင်ႉဝႃႈ မၼ်းပဵၼ်ဢၼတ်ႉတ။ ၸင်ႇတေဝႃႈ ၼႂ်းတူဝ် ၼႂ်းၸႂ် ၼႂ်းၸဵပ်းၼႆႉ ႁၼ်ဝႃႈ မၼ်းပဵၼ်တုၵ်ႉၶ၊ ႁူႉဝႃႈ တုၵ်ႉၶၼၼ်ႉ ပဵၼ်ဢၼတ်ႉတသၽေႃးၼႆႉ။ ဢၼ်ၼႆႉ ၵၢၼ်မၼ်း ႁွင်ႉဝႃႈ ၵၢၼ်လေႃးၵုတ်ႉတရ။ မၼ်းတေလႆႈဝၢင်း တေလႆႈႁူႉ၊ ႁူႉယဝ်ႉၵေႃႈႁၼ်၊ ႁၼ်ယဝ်ႉၵေႃႈဝၢင်းၼႆႉ။ ဢၼ်ၼႆႉ ပေႃးႁဝ်းဝၢင်းၼႆႉ ႁဝ်းယွမ်းႁပ်ႉလႆႈၼႆႉ ၵေႃႈပဵၼ်မၵ်ႉၵသဵတ်ႈၸႃႇ။ ပေႃးဝၢင်းၵႂႃႇတိၵ်းတိၵ်းၼႆႉၵေႃႈ ပေႃးႁဵတ်ႇႁၢၵ်ႈငဝ်ႈမၼ်းလပ်းၵႂႃႇယဝ်ႉၼႆၵေႃႈ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလပ်းယဝ်ႉၼႆၵေႃႈ ၽွၼ်းမၼ်းၵေႃႈလပ်းၵႂႃႇ။ လိူဝ်သေ ဢၵျွင်းသုၶလႄႈ ဢၵျူဝ်းသုၶၵူၺ်း၊ လိူဝ်သေဢၼတ်ႉတၵပ်းဢၼတ်ႉတ မၼ်းဢမ်ႇမီးသင်ထႅင်ႈဢႃႈ။ လိူဝ်သေဢၼတ်ႉတလႄႈဢၼတ်ႉတ ဢၼိၸ်ႉၸ တုၵ်ႉၶၼႆႉ ဢမ်ႇမီးဢႃႈ။ ပေႃးမၼ်းလပ်းၵႂႃႇတႄႉၼႆၵေႃႈ မၼ်းဢမ်ႇမီးဢႃႈ။ ဢၼ်ၼႆႉ ၸင်ႇလႆႈဝႃႈ ဢၼ်လႂ်မၼ်းပဵၼ်ၵၢၼ်ႁဝ်း ဢၼ်လႂ်မၼ်းပဵၼ်ၵၢၼ်မၼ်းၼႆႉ ႁႂ်ႈမၼ်းႁူႉ။ ၵမ်းလိုၼ်းသုတ်းမႃး ၵၢၼ်ႁဝ်း တီႈႁဝ်းႁူႉ ႁဝ်းႁၼ်ၸပ်းတီႈမၼ်းယဝ်ႉ ႁၼ်ႁႃၸပ်းတီႈမၼ်းယဝ်ႉၼႆၵေႃႈ ႁဝ်းၵေႃႈတေလႆႈတတ်း ႁႂ်ႈမၼ်းၸပ်းတီႈမၼ်းၵူၺ်းၼင်ႇၵဝ်ႇ။ ၸင်ႇလႆႈဝႃႈ မိူဝ်ႈႁဝ်းသူႈတြႃးၵႂႃႇ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃး တေလႆႈထိင်းႁႂ်ႈလႆႈ။ ယႃႇပေၵႂႃႇၶၢင်ႉယူႇတၢင်းၽင်ႇပုၼ်ႉ၊ ယႃႇပေမႃးၶၢင်ႉယူႇတၢင်းၽင်ႇၼႆႉ၊ ယႃႇပေၵႂႃႇၸူမ်လူင်းယူႇတၢင်းတႂ်ႈ၊ ယႃႇပေၶိုၼ်ႈတၢင်းၼိူဝ်ဝႆႉၼႆႉ ႁႂ်ႈၵႂႃႇၵႂၢင်ႈၵၢင်တိၵ်းတိၵ်း ဢၼ်တီႈဝႃႈ မၸ်ႉၸျိမ ဢၼ်ဝႃႈၼၼ်ႉ။ တေလႆႈမီးၺၢၼ်ႇ ဢၼ်ထိင်း သမ်ႇမႃႇတိတ်ႉထိ ႁၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ ႁၼ်သၽႃႇဝဢၼ်တႄႉ တီႈမၼ်းပေႃႇၵိူတ်ႇၶိုၼ်ႈတီႈပတ်ႉၸုပၼ်ႇ၊ ဝူၼ်ႉသၽႃႇဝဢၼ်တႄႉ တီႈမၼ်းပေႃႇၵိူတ်ႇၶိုၼ်ႈတီႈပတ်ႉၸုပၼ်ႇၼၼ်ႉ။ ယႃႇပေၵႂႃႇဝူၼ်ႉတီႈဢၼ်မၼ်းယဝ်ႉၵေႃႈယဝ်ႉၵႂႃႇ ဢဝ်မႃးဝူၼ်ႉ ဢဝ်မႃးၶိတ်းယူႇ၊ ပေႃးဢမ်ႇတတ်းၵမ်းလဵဝ် မၼ်းတေၵႂႃႇတိၵ်းတိၵ်းဢႃႈ။ ၸႂ်ၼႆႉ ၸႂ်ၽူင်းၸႂ်ပိဝ်ၼႆႉ ၵမ်းၵႂႃႇတၢင်းၼႆႉ ၵမ်းၵႂႃႇတၢင်းၼၼ်ႈ ၵမ်းၵႂႃႇတၢင်းၼႆႉၼႆႉ ပေႃးႁဝ်းဢမ်ႇတတ်းၵမ်းလဵဝ် ပေႃးႁဝ်းတတ်းၵမ်းလဵဝ် တိုတ်ႉၶိုၼ်းမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဝႃႈ ၵိူတ်ႇတၢႆ ၵိူတ်ႇတၢႆ။ ပေႃးတုၵ်ႉၶမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ဢေႃႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ပေႃးမၼ်းပေႃႇၵိူတ်ႇၶိုၼ်ႈမႃး ၸိုတ်ႉၸိုတ်ႉၼိုင်ႈ ဢေႃႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ တၢႆပဵၼ်တၢႆၼၼ်ႉၼႃႇ ႁဝ်းၵေႃႈတေလႆႈသူႈလႄႈတူၺ်းၵႂႃႇတႄႉတႄႉၼၼ်ႉၼႃႇ။ ၵေႃႈၼႆ ပေႃးမႃးယေႃႇၵႅပ်ႈတႄႉတႄႉၼႆၵေႃႈ ႁၼ်ႁူႉၼၼ်ႉၼႃႇ။ ႁၼ်သင်ၼႆ ႁၼ်ရူႇပၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ၊ ႁၼ်တူဝ် ႁၼ်ၸႂ် ႁၼ်ၸဵပ်းၼၼ်ႉ ပဵၼ်ဢၼတ်ႉတ။ ႁဝ်းတေလႆႈႁၼ် တေလႆႈဝူၼ်ႉဝႃႈ မၼ်းပဵၼ်တုၵ်ႉၶၼၼ်ႉ ပဵၼ်ဢၼတ်ႉတ။ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃးၼႆႉ။ ပေႃးမႃးယေႃႇၵႅပ်ႈၼႂ်းၼၼ်ႉထႅင်ႈၼႆၵေႃႈ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတၼႆ။ ဢၼ်ၼႆႉ ႁႂ်ႈႁဝ်းယႃႇပေလူင် ယႃႇပေလိုမ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ ဢမ်ႇလူင်ဢမ်ႇလိုမ်း။ ဝူၼ်ႉပဵၼ်ဢၼတ်ႉတသၽေႃးၵႂႃႇတၢင်းၼႃႈထႅင်ႈ။